ၸင်ႇဝႃႈသွၼ်ဢုပ်ႇလႄႈသွၼ်လၢတ်ႈ ၼႆႉၼႆႉ ၸင်ႇဝႃႈသွၼ်ဢုပ်ႇလႄႈသွၼ်လၢတ်ႈ တေၵႂႃႇသမ်ႉဝႃႈတွမ်ႉတွမ်ႉ တေၵိၼ်သမ်ႉဝႃႈမွမ်ႇမွမ်ႇ။ ဢေႃႈၸဝ်ႈ ဢေႃႈၸဝ်ႈ ၵွပ်ႈပိူဝ်ႈၵုင်ႇယႂ်ႇၼေႃႈ မုၼ်ယႂ်ႇ တေၼင်ႇဝႃႈ ၶမ်းပေႃးလေႃးမႄႈႁၢင်ႈသေသွင်ပႃး။ ထိုင်တီႈပေႃႈယႂ်ႇမႃး ဝႃႈၼႆၵေႃႈ ယင်းၵျၢမ်ႇ သွၼ်လွင်ႈၽိုၵ်း လုၵ်ႉၽိုၵ်း ၼင်ႈၽိုၵ်းပႆ သွၼ်လွင်ႈၽိုၵ်း လုၵ်ႉၽိုၵ်း ၼင်ႈၽိုၵ်းပႆၼၼ်ႉၼေႃႈ။ သင်ဝႃႈၼႂ်းတီႈဢမ်ႇပၼ်လႆႈတုၵ်ႉၶ လွင်ႈယၢပ်ႇၸႃႉၵူႈလွင်ႈ ယင်းၵႅၼ်ႇၵူဝ်လုၵ်ႈလၢင်း တေႃႇဝတ်ႉၶႆႈပႃးဢၢႆလွင်ႈ။ ထိုင်တီႈမေႃယၢင်ႈပႆယဝ်ႉ ထိုင်တီႈမေႃယၢင်ႈပႆယဝ်ႉၼႆၵေႃႈ တေႃႇၵႂႃႇယင်းသမ်ႉသွၼ်ထႅင်ႈ ၵူဝ်လႆႈၺႃးတိူဝ်းၸပ်း သႂ်ႇၼၢမ်ၶႃႈ ၼၢမ်ၶႃႈ။ ၸင်ႇတၵ်းသိုဝ်ႉပၼ်ၶႅပ်းဢွၼ်ႇတွၼ်ႈဝႅင် လုၵ်ႈဢၵ်ႉၸဝ်ႈပဵၼ်သဝ်းယၢမ်း ၵႂႃႇသေလႄႈယၢမ်းမႃး။ ပႃႈႁူႉပေႃႈယႂ်ႇ ပႃႈႁူႉပေႃႈယႂ်ႇၼႆၵေႃႈ သွၼ်ထႅင်ႈတၢင်းႁူႉတၢင်းႁၼ်၊ ပႃႈႁူႉပေႃႈယႂ်ႇၼႆၵေႃႈ သွၼ်ထႅင်ႈတၢင်းႁူႉတၢင်းႁၼ်ၼၼ်ႉၼႄႇၼေႃႈ။ ၼႆၵေႃႈ ၸင်ႇၵွႆႈသင်ႇမႅင်ႇ သွၼ်မႅင်ႇလုၵ်ႈလၢင်းဢွၵ်ႇၸဝ်ႈ။ ၶၼ်ဝႃႈ မိူဝ်ႈယူႇၵၢၼ်ယူႇၵျွင်း မိူဝ်ႈၽွင်းၼႆႉ ၵႅမ်မႅင်ႇသွၼ်ၼႆႉ လိၵ်ႈလၢႆးပၼ်ၼႆ။ ၶၼ်ဝႃႈ လုၵ်ႈလၢင်းၶမ်း ၸဝ်ႈပဵၼ်ၸဝ်ႈ သွၼ်လိၵ်ႈလၢႆးလႄႈၼေႃႈ ၼေႃႈၸၢႆးဢိူၺ်းယိင်းဢိူၺ်း၊ သွၼ်လိၵ်ႈလၢႆးလႄႈၼေႃႈ ၸၢႆးဢိူၺ်းယိင်းဢိူၺ်း မိူဝ်းၼႃႈ ယူႇၸၢင်ႈတၵ်းလႆႈပဵၼ် ပုၵ်ႉၵူၼ်းၵူၼ်းတတ်းတၢင်း ၵျၢင်ႉမေႃၸေး မေႃၸေး။ ၸင်ႇဝႃႈ ထိုင်တီႈမေႃၵႂႃႇ ပၺ်ႇၺႃႇၼႆႉ ဢွင်ႇသဵင်ႈသေ ၶမ်းပေႃးလေႃးမႄႈႁၢင်ႈသေ ၶဝ်ၸဝ်ႈယင်း ၵႅၼ်ႇၸႂ်ၸိုၼ်ႈၵတ်းၼႆႉ။ သေၶိုၼ်းၸီႉသင်ႇမႅင်ႇ ပၼ်လွင်ႈတၢင်းႁူႉတၢင်းႁၼ်၊ သေၶိုၼ်းၸီႉသင်ႇမႅင်ႇ ပၼ်လွင်ႈတၢင်းႁူႉတၢင်းႁၼ်ၼၼ်ႉၶႃႈၼေႃႈ။ သင်ဝႃႈသွၼ်ပၼ် ၸဵမ်မၼ်းပဵၼ်ႁိူၼ်းပဵၼ်ယေး လႃႈၽေးၵေးၸူး ဢူႈလေႃးမႄႈ ၵူဝ်လႆႈထူပ်းလွင်ႈတၢင်းမႆႈတၢင်းတၼ်ၼႆ။ ဢၼ်ၼႆႉၵေႃႈ ၸၢင်ႈၺႃး ၽူႈယိင်းၸၢင်ႈလၢႆး ၽူႈၸၢႆးၸၢင်ႈလဵၼ်ႈ လဵၼ်ႈသူပ်းလဵၼ်ႈၵႂၢမ်း ဢမ်ႇယဵၼ်ဝၢႆးၼၼ်ႉယဵၼ်ဝၢႆး။ ၸင်ႇဝႃႈ ပွၼ်ႉမေႃပွင်ႉမေႃလႃႈ ဢႃႇၵႃႇၵီႇၵေႇ သလဵင်ႇယၢမ်းတႅမ်ႇယေႃႈ လႄႇလေႃႇႁိူၼ်းပိူၼ်ႈမိူဝ်း လႄႇလွမ်ၶႆႈထိုင်ၸိုဝ်ႈၵူၼ်းၸၢႆး။ လၢႆးၼႆႉ လၢႆးၼႆႉလီဝႄႈလွႆးသွင် ၵၼ်တႃႇၼေႃႈ လုၵ်ႈယိင်းလုၵ်ႈၸၢႆး ၼႆၼၼ်ႉၼႄႇၼေႃႈ။ ၼႆႉတႄႉ ၵွပ်ႈပိူဝ်ႈလႃႇသေ မႄႈဢွၵ်ႇၽႃႉၵုင်ႇပၢင်ႇ ၼေႃႈ မႃးငၢမ်းၵူႈသူဝ်ႇယႂ်ႇ ယိၼ်းၼင်ႇပႅင်းဢၵ်ႉသုတ်းလိူဝ်။ ဢၼ်ၼႆႉထိုင်တီႈ ပေႃးလႆႈပဵၼ်လွင်ႈႁေႃလွင်ႈငိုၼ်းလွင်ႈယေး လွင်ႈၽူဝ်လႄႈမေးယဝ်ႉၼႆၵေႃႈ တေႃႇၵႃႈယင်း ၵျၢမ်ႇသွၼ်လၢတ်ႈၶိူဝ်းၶိူဝ်း။ ၼႆႉၼႆႉၵေႃႈ ပိူဝ်ႈႁၵ်ႉၼႃႇ ပူႇၵႃႇတႃႇလုၵ်ႈဢွၵ်ႇတွင်ႉ ဢွၵ်ႇသႆႈတီႈၼႆႈယင်း ဢမ်ႇပၼ်ႁႂ်ႈငဝ်ငိူဝ်ႈၸိူဝ်းပိူဝ်ႈ။ တူၺ်းလူးယင်း ႁၵ်ႉၶိူဝ်းယူႇတႃႇသေႇ ဢေႃႈ ၸဝ်ႈပေႃႈ တေႃႇထိုင်လႆႈမီးလုၵ်ႈမီးလၢၼ် ဢေႃႈ ၸဝ်ႈပေႃႈ တေႃႇထိုင်လႆႈမီးလုၵ်ႈမီးလၢၼ် ပုၼ်ႉၼႄႇၼေႃႈ။ သင်ဝႃႈ သုတ်းတီႈပေႃးပဵၼ်ႁိူၼ်းပဵၼ်ယေး လႃႇၽေးၵျေးၸူး ၵွၼ်ႇၼေႃႈ ၸဝ်ႈပဵၼ်ၸဝ်ႈယင်းလႄႈ ၽေးပိတ်ႉၸေးပၼ်လွင်ႈ ဢၼ်ၼႆႉမေႃႁၵ်ႉၵၼ်ၼႃႇ ဢၼ်ၼႆႉမေႃႁၵ်ႉၵၼ်ၼႃႇ ယင်းသမ်ႉၸွမ်း သင်ႇသွၼ်ပႃး သွၼ်ပႃး။ သင်ဝႃႈ ၵွပ်ႈၼႆ မုၼ်ယႂ်ႇၵၢမ်ႇယႂ်ႇ ၵုင်ႇယႂ်ႇ ၽႂ်ဢမ်ႇတူႉ တႅင်ႇပႅၵ်ႇၼိူင်း တၢၼ်ႇမိူၼ်လႆလႃးလႃး။ ဢၼ်ၼႆႉ တၢႆယဝ်ႉ ၸၢတ်ႈလႂ်ဝႃႈၼႆၵေႃႈ ၸိုင်ႁႂ်ႈပေႃးလႆႈၺႃး ၵွၼ်ႇၼေႃႈ ပေႃႈလီမႄႈငၢမ်း ပေႃႈလီမႄႈငၢမ်း ယူႇတႃႇသေႇ ပၢၼ်ၼႃႈၸူဝ်ႈၶၢဝ်းႁိုင် ၸိုင်ႁႂ်ႈပေႃးလႆႈၺႃး ပေႃႈလီမႄႈငၢမ်း ယူႇတႃႇသေႇ ပၢၼ်ၼႃႈၸူဝ်ႈၶၢဝ်းႁိုင် ႁဝ်းလုၵ်ႈယိင်းလုၵ်ႈၸၢႆး ဢွၼ်ႇယွၼ်းသုတ်းတွင်းထိုင် ၶႃႈဢေႃႈ ၶႃႈဢေႃႈၼေႃႈ။ ဢမ်ႇယူႇဢမ်ႇသဝ်း ႁႃပေႃႈမဝ်သမ်ႇၽၢၼ် ဢမ်ႇႁၼ်တူဝ်ၶႂ်ႈလႃႈ ႁၼ်ၼႃႈသမ်ႉဢီးလူ ဢမ်ႇလၢတ်ႈၵေႃႈၶၢဝ်ႇဢွၵ်ႇ ဢမ်ႇမွၵ်ႇၵေႃႈပိူၼ်ႈငိၼ်း ဢမ်ႇႁၢင်ႈလီၵေႃႈႁၵ်ႉ ၵွႆယၵ်ႉၵွႆထုၵ်ႇတႃ ဢမ်ႇႁူႉယႃႇပေလၢမ်း ၵူဝ်ပိူၼ်ႈဢၢမ်းတၢင်းငိူဝ်ႈ ဢမ်ႇမီးပပ်ႉလွၵ်းမၢႆ ငိုၼ်းတူၵ်းႁၢႆဢမ်ႇႁူႉ ဢဝ်သရေႇတွင်ႉၵူင် ၵိၼ်လူင်ၽႅဝ်တွင်ႉၵႂ်ႈ ဢဝ်ၵၼ်ဝႃႈ ပႃးၵၼ်ပဵၼ် ၶဝ်ႈယဵၼ်ပဵၼ်ၶဝ်ႈဢုၼ်ႇၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၶွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ၽီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရေႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တၢင်ႇယိင်းလႄႈၸၢႆး တၢင်ႇထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈသေလႄႈ ယွၼ်းၽိတ်ႈပၢင်း ၵုမ်ႈၵွမ်ႈၼွမ်းဝႆႈ တေႃႇသင်ႇၶႃႇရႁၢၼ်း သြႃႇတေႃႇၸဝ်ႈသြႃႇသမႃး ၽူႈယႂ်ႇၵူၼ်းလူင် သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇငိၼ်း ၽူႈလူတူၺ်း ၸွမ်းတိတ်းတၢမ်း သိုပ်ႇသၢၼ်ပိုၼ်ၽႄႈ ၸႃႇၵ ၸႅၵ်ႇမႅင်ႇၽႄ ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး ၵူႈမိူဝ်ႈၵူႈဝၼ်း တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ တၢင်းၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 လႄႈ သိုပ်ႇသျႄး သိုပ်ႇထွမ်ႇငိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈ တၢင်းလႅင်း ယူႇထုပ်ႉပႃး ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈၼေႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းႁဝ်းၶႃႈ တေလႆႈမႃးဢုပ်ႇၵႂၢမ်းတႆးတေႃႇၵၼ် လၢတ်ႈၵႂၢမ်းတႆးတေႃႇၵၼ် ထွမ်ႇၵႂၢမ်းတႆးၵဝ်ႇၵဝ်ႇ ၵႂၢမ်းတႆးပၢၼ်ၵဝ်ႇ ၸွမ်းၵၼ်သေလႄႈ ႁဝ်းၶႃႈ လုၵ်ႈလၢၼ်ပီႈၼွင်ႉတႆး ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ ႁဝ်းၶႃႈ ၸွႆႈသိုပ်ႇသၢၼ် တိုဝ်းၵမ်ပိုၼ်ၽႄႈ ၸႃႇၵ ၸႅၵ်ႇမႅင်ႇၽႄသေလႄႈ ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇၵႂၢမ်းတႆး လႆႈဢုပ်ႇၵႂၢမ်းတႆး လႆႈလၢတ်ႈၵႂၢမ်းတႆး လႆႈသိုပ်ႇသၢၼ် တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ ပၢႆးမွၼ်း ၶိူဝ်းတႆးႁဝ်းၶႃႈ ၸဵမ်မၼ်း လွင်ႈတႅမ်ႈ လွင်ႈႁေႃး လွင်ႈႁႆႈ လွင်ႈတိုင် လွင်ႈၵျွၵ်ႉ လွင်ႈၵႃႉ ႁဝ်းၶႃႈ ၶႅၼ်းတေႃႈ ႁၼ်တၢင်းဢယေးယႂ်ႇ ပဵၼ်ပိတ်ႉၸေးဢယေးယႂ်ႇ တေႃႇတၢင်းပဵၼ်ယူႇ ပၢၼ်ပဵၼ်ၵူၼ်း ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်း။ ႁဝ်းမီးၸိူဝ်ႉ မီးၶိူဝ်း မီးၽႃႇသႃႇ ၼမ်ႉဢုပ်ႇၵႂၢမ်း တၢင်းလၢတ်ႈၵႂၢမ်း ပေႃႈၵႂၢမ်းမႄႈ ၵႂၢမ်းဢွၵ်ႇၵႂၢမ်းၶႃႈ ပဵၼ်တၢင်းယဵၼ်ႇငႄႈမဝ်ၵႃး ပၢၼ်ပဵၼ်ၵူၼ်းႁဝ်းၶႃႈ မီးတၢင်းလိၵ်ႈလၢႆးႁဝ်း မီးတၢင်းတူဝ်တႅမ်ႈ တႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇ ႁၢင်ႈၽၢင် တၢင်းႁဵတ်းႁၢင်ႈႁဵတ်းၽၢင် ပၢႆးမွၼ်း လွင်ႈတႅမ်ႈလွင်ႈႁေႃး ပၢႆးမွၼ်း လွင်ႈပျႃးၼႄ တၢင်းႁၢင်ႈလီ ၶွင်ၵူၼ်းၼႂ်းၵမ်ႇၽႃႇ ပၢႆးမွၼ်း တၢင်းႁၢင်ႈလီ လွင်ႈဢေႃးၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ ၶိူဝ်းတႆးႁဝ်း မီးၸေႉၸုင်ႇ ၵူႈသမ်ႇၵူႈလွင်ႈ။ ႁဝ်းၶႃႈ လုၵ်ႈလၢၼ်ပီႈၼွင်ႉတႆး ၸွႆႈၵၼ်သိုပ်ႇသၢၼ် တိုဝ်းၵမ်လႄႈ ဢဝ်ပိုၼ်ၽႄႈၵႂႃႇ ၵူႈဝၢၼ်ႈၵူႈမိူင်း ၼင်ႇႁိုဝ် ၶိူဝ်းတႆးႁဝ်းၶႃႈ တေႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ ယူႇၼႂ်းၵမ်ႇၽႃႇလေႃးၵ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၸွမ်းၵၼ်ၵႂႃႇ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ တီႈဢၼ်ႁၵ်ႉၵူၼ်းၸိူင်ႉၼင်ႇၸၢႆး ၸွင်ႇၼွင်ႉတႅပ်းတတ်းၸႂ်ၼၢင်းလႆႈယူႇႁိုဝ်။ တီႈၸွမ်းၶွင်ၵူၼ်းမိူၼ်ၼင်ႇၸၢႆး ၸွင်ႇၼွင်ႉဝူၼ်ႉပဵင်းၸႂ်ၼၢင်းလႆႈယူႇႁိုဝ်။ ပေႉၸႂ်ယဝ်ႉၼႄႇ ၽွမ်ႉၸႂ်ယဝ်ႉၼႄႇ ဝၢႆးၼႆႉယႃႇပေၶၢင်ႈ ဝၢင်းၸႂ်တႄႉၼႄႇ ပႃးၸႂ်တႄႉၼႄႇ ၵိုင်ႇၵၢင်ႇယႃႇပၼ်ၵႂၢမ်း ဝူၼ်ႉၵွၼ်ႇလႄႈၼၢင်းဢိူၺ်း ၸူဝ်ႈပႆပႆၸွမ်းတီႈ ၵႂႃႇသၢႆသဵၼ်ႈတၢင်း ၸႂ်တေမွင်းယူႇ ဝၼ်းတေယိမ်းမိူဝ်ႈၵၼ် ပေႃးသူၼွင်ႉၼၢင်း ပဵၼ်ၸႂ်ၶႂ်ႈယူႇၸမ်။ တေမိူဝ်းလူၺ်ႈၵူၼ်းၸိူင်ႉၼင်ႇၸၢႆး ၸွင်ႇၼွင်ႉႁတ်းၺႃးလွင်ႈတၢင်းမႆႈယူႇႁိုဝ်။ ၸႂ် ၸွင်ႇၼွင်ႉႁတ်းငိၼ်း ၶေႃႈၵႂၢမ်းသေယူႇႁိုဝ်။ ပဵင်းၸႂ်ယဝ်ႉၼႄႇ ပေႃးၸႂ်ယဝ်ႉၼႄႇ ဝၼ်းၼႃႈယႃႇၽေတၢင်း ၸွမ်းလႆႈတႄႉၼႄႇ ၶၢင်းလႆႈတႄႉၼႄႇ မိူဝ်းၼႃႈယႃႇပေၸၢင်ႈ မိူဝ်းတၢင်းၼႃႈဢူၵ်းသေ ၼွင်ႉၸွင်ႇဝူၼ်ႉတူၺ်း တွၼ်ႈတႃႇပဵၼ်ၼႃႈႁိူၼ်း ပေႉၸႂ်ယဝ်ႉၼႄႇဢိူၺ်း ၼွင်ႉတေတၼ်းမိူဝ်ႈလႂ် ၼွင်ႉယၢၵ်ႈပုၼ်ႈၽွၼ်း ၸႂ်မႂ်းတေႁပ်ႉဢဝ်။ တေဢၢၼ်းႁၵ်ႉၵူၼ်းၸိူင်ႉၼင်ႇၸႂ် ၸွင်ႇၼွင်ႉတႅပ်းတတ်းၸႂ်ၼၢင်းလႆႈယူႇ။ တေၸွမ်းႁူမ်ႈၵူၼ်းမိူၼ်ၼင်ႇၸႂ် ၸွင်ႇၼွင်ႉဝူၼ်ႉပဵင်းၸႂ်ၼၢင်းလႆႈယူႇ။ ပေႉၸႂ်ယဝ်ႉၼႄႇ ႁွမ်းၸႂ်ယဝ်ႉၼႄႇ ဝၢႆးၼႆႉယႃႇပေၶၢင်ႈ ဝၢင်းၸႂ်တႄႉၼႄႇ ပႃးၸႂ်တႄႉၼႄႇ ၵိုင်ႇၵၢင်ႇယႃႇပၼ်ၵႂၢမ်း ဝူၼ်ႉၵွၼ်ႇလႄႈၼၢင်းဢိူၺ်း ၸူဝ်ႈပႆပႆၸွမ်းပီႈၵႂႃႇသၢႆသဵၼ်ႈတၢင်း ၸႂ်တေမွင်းယူႇ ဝၼ်းတေယိမ်းမိူဝ်ႈၵၼ် ပေႃးသူၼွင်ႉၼၢင်း ပေႉၸႂ်ၶႂ်ႈယူႇၸမ်။ တေမိူဝ်းလူၺ်ႈၵူၼ်းၸိူင်ႉၼင်ႇၸႂ် ၸွင်ႇၼွင်ႉႁတ်းၺႃးလွင်ႈတၢင်းမႆႈယူႇ။ တေသိူဝ်းလူၺ်ႈၵူၼ်းၸိူင်ႉၼင်ႇၸႂ် ၸွင်ႇၼွင်ႉႁတ်းငိၼ်းၶေႃႈၵႂၢမ်းသေယူႇ။ ပဵင်းၸႂ်ယဝ်ႉၼႄႇ ပေႃးၸႂ်ယဝ်ႉၼႄႇ ဝၼ်းၼႃႈယႃႇၽေတၢင်း ၸွမ်းလႆႈတႄႉၼႄႇ ၶၢင်းလႆႈတႄႉၼႄႇ မိူဝ်းၼႃႈယႃႇပေၸၢင်ႈ မိူဝ်းတၢင်းၼႃႈဢူၵ်းသေ ၼွင်ႉၸွင်ႇဝူၼ်ႉတူၺ်း တွၼ်ႈတႃႇပဵၼ်ၼႃႈႁိူၼ်း ပေႉၸႂ်ယဝ်ႉၼႄႇဢိူၺ်း ၼွင်ႉတေတၼ်းမိူဝ်ႈလႂ် ၼွင်ႉယၢၵ်ႈပုၼ်ႈၽွၼ်း ၸႂ်မႂ်းတေႁပ်ႉဢဝ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇ ပိၼ်ႇလၢႆႈလႅၵ်ႈလၢႆႈ ပၢႆႈႁူႉပၢႆႈမေႃ ပၢႆႈႁူႉပၢႆႈႁၼ် တေႃႇၵၼ်သေလႄႈ ပွင်ႇၸႅင်ႈလႅင်းပၼ်လႆႈ တီႈမၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ။ ထွမ်ႇတၢင်းၼၼ်ႉဢေႃႈ ယိၼ်းတၢင်းၼႆႉဢေႃႈ လူတၢင်းၼႆႉဢေႃႈ တူၺ်းၵူႈမိူဝ်ႈၵူႈဝၼ်းဢေႃႈ။ ၸူမ်းယႂ်ႇယႂ်ႇၼမ်ၼမ် ပီႈၼွင်ႉႁဝ်းၶႃႈ တီႈငဝ်းၶဝ်လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးမႃးၵေႃႈ လွမ်မူၼ်ႈတူၼ်ၸႂ်ပၼ်ၼမ်ႉၵႂၢမ်း ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းႁဝ်းၶႃႈ ပေႉၸႂ်ယဝ်ႉၼႄႇ ပီႈၼွင်ႉႁဝ်းၶႃႈၼေႃႈ။ ၸၢႆးလႄႈယိင်း ယိင်းလႄႈၸၢႆး ပၢၼ်ပဵၼ်ၵူၼ်း ပေႃးပေႉၸႂ်လႆႈၵၼ်ၼႆ ႁၢင်ႈၽၢင်ၵေႃႈ ပုၼ်ႈၼိုင်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းလမ် ၵူၼ်းၶၢဝ် ၵူၼ်းပီး ၵူၼ်းယွမ် ၵေႃႈပုၼ်ႈၼိုင်ႈၶႃႈ။ ၵူၺ်းၼႃႇဝႃႈ ပေႃးပေႉၸႂ်တေႃႇၵၼ်ၼၼ်ႉ ပႅၵ်ႉသမ်ႉဝႃႈ ငိုၼ်းၶမ်းလႆႈဢဝ်မႃးၵွင်ဝႆႉတဝ်ႈႁူဝ်ႁဝ်းၵေႃႈ မၼ်းပေႉၸႂ်တႃႇတီႈတေပဵၼ်ၽူဝ်ပဵၼ်မေးၵၼ်လႆႈ ၸွႆႈၵၼ်ႁဵတ်းႁၢင်ႈသၢင်ႈပွင် ဢမ်ႇပေႉၵိၼ်ၵၼ် ဢမ်ႇသီႇၵေႇသေႇၼေႇသမ်ႇမုၵ်ႉတေႃႇၵၼ် ဢမ်ႇယႃႉတဝ်ႈၵဝ်းတေႃႇၵၼ် ဢမ်ႇႁႂ်ႈဢဝ်မႃးတူၵ်းယၢပ်ႇတူၵ်းၵိၼ်း ဢမ်ႇၸႂ်ႈဝႃႈ ဢဝ်လုၵ်ႈယိင်းပိူၼ်ႈယဝ်ႉ မႃးတူၵ်းယၢပ်ႇတူၵ်းၽၢၼ် ဢဝ်မႃးပိတ်ႉလဵၼ်ႈမိူၼ်ပၵ်းၵေႃႇလုင်း ၶႂ်ႈပေႃႉၵေႃႈပေႃႉ ၶႂ်ႈႁႅမ်ၵေႃႈႁႅမ် ဢမ်ႇၸႂ်ႈလူးၼေႃႈ။ ပေႃးၸိူင်ႉၼင်ႇၼၼ် ပေႃးပေႉၸႂ်လႆႈၼႆၵေႃႈ ႁႂ်ႈႁဝ်းၶႃႈ တေၼႃႈႁိူၼ်းတႃယေးၸွမ်းၵၼ်သေလႄႈ ယူႇၸွမ်းၵိၼ်ၵၼ်ၵႂႃႇ ႁဵတ်းႁၢင်ႈသၢင်ႈပွင် ၼင်ႇႁိုဝ်ပီႈၼွင်ႉတႆး တေၶိုၼ်ႈယႂ်ႇသေလႄႈ မီးတၢင်းမၼ်ႈၵိုမ်းၵႂႃႇၼႃႈ။ ပၼ်ဢဵၼ်ပၼ်ႁႅင်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈၼေႃႈ။ ၸဵမ်ဢၼ်ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ပီႈၼွင်ႉႁဝ်းၶႃႈၼေႃႈ။ ဢွၼ်တၢင်းသုတ်း ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ ႁဵတ်းပဵၼ်မွၵ်ႇယႃႈ၊ ႁႃႈၼိဝ်ႉ ၶႃႈႁဝ်း ယွၼ်းဢဝ်ႁဵတ်းပဵၼ်မွၵ်ႇမူဝ်၊ လမ်းတူဝ် ယွၼ်းဢဝ်ႁဵတ်းပဵၼ်လႅမ်ႈတဵၼ်း၊ ပွင်ၶႅၼ်ပွင်မိုဝ်း ယွမ်းမိုဝ်းၶိုဝ်းတၢင်ႇ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းဢဝ် တေႇၸႃႇဢႃႇယုင်ႇ ၵုင်ႇမုၼ်ၵႃႇထႃႇ ပႃႇရမီႇ သြႃႇသမႃးၸဝ်ႈႁဝ်းၶႃႈ တီႈယူႇၼႂ်းလႅမ်ႈတဵၼ်း ဢၢင်ႇၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မဵတ်ႉပုင်ႇႁၢင်ႈၶႅပ်းႁၢင်ႈ သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင် မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃးလၽွႆႇ ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇ သထေးႁိူၼ်းယေး ငိုၼ်းၶမ်းၼမ်မၢၵ်ႈၼပ်ႉ 16 ၸၢတ်ႈလွတ်ႈ ၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈဢိူင်ႇၸဝ်ႈယေး ၸဝ်ႈၶုၼ်ယႂ်ႇၶုၼ်ႁေႃၶမ်း ၸဝ်ႈႁဝ်းၶႃႈ ၵူႈၸဝ်ႈၵူႈပႃး မဝ်ႇၵႃႇ ၵဵဝ်ႇၸႃႇ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းဢဝ် ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈလႄႈ ပႃႇရမီႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ၸဵမ်ဢၼ် တႃႇၼပႃႇရမီႇ သီႇလပႃႇရမီႇ ၼဵၵ်ႉၶမ်ႇမပႃႇရမီႇ ပိင်ႇၺႃႇပႃႇရမီႇ ဝီႇရိယပႃႇရမီႇ ၶၼ်ႇတီႇပႃႇရမီႇ သဵတ်ႈၸႃႇပႃႇရမီႇ ဢထိတ်ႉထၢၼ်ႇပႃႇရမီႇ မဵတ်ႉတႃႇပႃႇရမီႇ ဢုပဵၵ်ႉၶႃႇပႃႇရမီႇ သေလႄႈ ယွၼ်းၽိတ်ႈယွၼ်းပၢင်း ၵူမ်ႈၵွမ်ႈၼွမ်းဝႆႈဢဝ်ပႃး ၸဵမ်ဢၼ် ၸဝ်ႈၶုၼ်သိၵျႃး ၸဝ်ႈၶုၼ်မႁႃႇပီႇၼေႇ ၸဝ်ႈၶုၼ်ၵႃႇလုၼ်ႇ ၸဝ်ႈၶုၼ်ၼၵႃး ၸဝ်ႈၶုၼ်ၼၢင်းဝသုင်ႇတရီႇ ၶုၼ်ၼၢင်းသုရသတီႇ ၶုၼ်ၽီၶုၼ်သၢင် ၶုၼ်ၽီၶုၼ်လိူၼ်ၶုၼ်ဝၼ်း ၵႃႈပဵၼ် သမ်ႇမတေႇဝ ၽီထွတ်ႈၽီမျၢတ်ႈ ၽီသူႇတေႃႇၵွင်ႈတြႃး ၵူႈတူၼ်ၵူႈပႃး မဝ်ႇၵႃႇ ၵဵဝ်ႇၸႃႇ ၵူမ်ႈၵွမ်ႈၼွမ်းဝႆႈ ႁၢင်ႈႁႅၼ်းဢေႃႈ ၵွၵ်းမွၵ်ႇ ၽိတ်ႈပၢင်းဢဝ် သြႃႇသမႃးၸဝ်ႈႁဝ်းၶႃႈ ၸဵမ်ဢၼ် ပထမသြႃႇ တုတိယသြႃႇ တတိယသြႃႇ ၸတုတ်ႉထသြႃႇ ပိၼ်ႇၸမသြႃႇ သြႃႇယသေႉ 80000 သြႃႇၵွင်ၶဝ်ႈၸဝ်ႈ 84000၊ 60 သြႃႇပႃႈၼႃႈ 50 သြႃႇပႃႈလင် 70 သြႃႇငဝ်ႈ 90 သြႃႇပၢႆ ၸဵမ်ၵႃႈ သြႃႇလိပ်း သြႃႇတၢႆ သြႃႇႁၢႆ သြႃႇယၢင်ႈ သြႃႇဝၼ်းတူၵ်း သြႃႇဝၼ်းဢွၵ်ႇ သြႃႇပႃႈႁွင်ႇ သြႃႇပႃႈၸၢၼ်း သြႃႇပႃႈတႂ်ႈ သြႃႇပႃႈၼိူဝ် သြႃႇသွၼ်ပၼ်ၵႃႇၵိၼမေႃသူၸဝ်ႈ ၵူႈတူၼ်ၵူႈပႃး သြႃႇယသေႉသမႃး သြႃႇၸေႃႇၵီႇၸီႇဝၵ သြႃႇတူၼ်ႈယႃႈယႃ သြႃႇသွၼ်ပေႇ သြႃႇသွၼ်ၵျၢမ်း သြႃႇသွၼ်တိၼ်သွၼ်မိုဝ်း သြႃႇႁူ သြႃႇတႃ သြႃႇဢွၼ်ႇ သြႃႇဢီႇ သြႃႇယီႇ သြႃႇဢၢႆႈ သြႃႇၽီ သြႃႇၵူၼ်း သြႃႇမၢၼ်ႈ သြႃႇတႆး သြႃႇထႆး သြႃႇယူၼ်း သြႃႇယၢင်း သြႃႇၶႄႇ သြႃႇသွၼ်ႁူႉ သြႃႇသွၼ်ၸၢင်ႈ သြႃႇသွၼ်ၵတ်ႉ သြႃႇသွၼ်ၵႃႈ သြႃႇသွၼ်ဝႃႈသွၼ်ပဵၼ် သြႃႇသွၼ်ၵတ်းယဵၼ်သိူဝ်းသႃႇ ဢထမင်ႇၵလႃႇ ႁွတ်ႈႁၢင်ႈထိုင်ၶိင်း သြႃႇပိင်ႇၺႃႇ ဢထရသ သြႃႇပမေႃးၶ ႁႂ်ႈပျႃးဢွၵ်ႇမွၵ်ႇလၢတ်ႈ ပိတၵၢတ်ႈသုင်ပုင်ႇ ပေႇတၢင်ႇသီႇပုင်ႇ သုၵ်ႈသၢမ်ၵျၢမ်း ဝိၼႄးႁႃႈၵျၢမ်း ဢၽိထမ်ႇမႃႇၸဵတ်းၵျၢမ်း ပေႇၸထမ်ႇမလေႃးၵ 84000 ၵျၢမ်း ၵျၢမ်းလိၵ်ႈ ၵျၢမ်းထမ်း ၵျၢမ်းတဵၼ်း ၵျၢမ်းဢၢင်ႈ ၵျၢမ်းယူတ်ႉ ၵျၢမ်းယႃႈ ၵႃႇထၢၼ်ႇ မၼ်ႇတၼ်ႇတြႃး သေႃးဝဝိၵ်ႉၸ ပတဝိၵ်ႉၸ ဢၢင်းဝိၵ်ႉၸ ၵႃႇထႃႇဝိၵ်ႉၸ သြႃႇပႁုသုတ သူၸဝ်ႈတင်းလူင်တင်းလၢႆ ၸဵမ်ဢၼ် 60 ပူႇမေႃထဝ်ႈ 90 ပူႇမေႃၶူး ၼၢတ်ႈပေႇႁူၵ်းထၢပ်ႈ ၶုၼ်သိၵျႃးမၢင်ႇ 33 ၸဝ်ႈ ၸဝ်ႈပႂ်ႉၼမ်ႉပႂ်ႉလိၼ် တီႈယူႇတီႈၵိၼ်တီႈသဝ်း ၸဝ်ႈပႂ်ႉႁူၺ်ႈယႂ်ႇ လွႆလူင်သဝ်မိူင်း ၽီပႂ်ႉသတြႃး ၽၢၼ်တွင်ႇၸၼ်ႇၸဵတ်းထၢတ်ႈ ၽီပႂ်ႉၼမ်ႉလူင် 500 ၽီပႂ်ႉၼမ်ႉဢွၼ်ႇ မႁႃႇသမုတ်ႉတရႃႇ 500၊ 5000 ၽီပႂ်ႉသႃႇသၼႃႇ 5000 ပီမိူင်း ၽီပႂ်ႉမူၺ်ႇတေႃႇထၢတ်ႈၸႅတ်ႈ 84000 ၼၢင်း ၽီပႂ်ႉၸွင်ၽိူၵ်ႇထီးၶၢဝ် ႁႃႈၽုင် ၶုၼ်လိူၼ်ၶုၼ်ဝၼ်း ၵႃႈပဵၼ် သမ်ႇမတေႇဝ ၽီထွတ်ႈၽီမျၢတ်ႈ ၽီသူႇတေႃႇၵွင်ႈတြႃး ၵူႈတူၼ်ၵူႈပႃး ၵူႈၸဝ်ႈၵူႈပႃး မဝ်ႇၵႃႇ တူၼ်လႂ်ပႃးလႂ် ၸဝ်ႈလႂ်ပႃးလႂ် ၵေႃႉလႂ်ၵူၼ်းလႂ် ယူႇၼႂ်းသဝၼ်ၼိပ်ႉပၢၼ်ႇ မိူင်းၵူၼ်းၸၼ်ႉလႂ်ၵေႃႈယဝ်ႉ ဢမ်ႇတၼ်းလႆႈၽိတ်းလႆႈပၢင်းသေတႃႉၼႆၵေႃႈ ၶႅၼ်းတေႃႈ ၸဝ်ႈႁဝ်းၶႃႈ လႆႈမီးတၢင်းမဵတ်ႉတႃႇတြႃး ၵျွႃႇလူင်းမႃး ၵျွတ်ႇမျွၵ်ႇပၼ် သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တၢင်းယူႇလီမၢၵ်ႈမီး ၶွင်ပီႈၼွင်ႉဢမျႃး ၽူႈလူတူၺ်း ၽူႈထွမ်ႇငိၼ်း တီႈလႆႈမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် သေလႄႈ လႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်း ဢၢင်းၽိူၵ်ႇဢၢင်းၶၢဝ် မႃးၵူႈၵႆႇတႆႈ ၵူႈလဵၵ်ႉၵူႈပၢတ်ႈ လႆႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ၶမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်းဢၢၼ်းယိူင်းမၢႆ ႁႂ်ႈလႆႈပဵၼ်ၶိင်းသထေး ၼၢႆးသထေး ၽူဝ်လႄႈမေး မေးလႄႈၽူဝ် လႆႈယူႇၸွမ်းၵၼ် ႁူမ်ႈႁွမ်းပွင်တႃႇၼ တၢင်းလီ ၵွင်းမူးၵုသူဝ်ႇၵၼ်သေလႄႈ ႁႂ်ႈလႆႈပဵၼ်ပေႃႈၶၢမ်ႇမႄႈၶၢမ်ႇ ပေႃႈသၢင်ႇမႄႈၸၢင်ႈ ဢၢင်းဢၢၼ်းယိူင်းမၢႆ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၸိူဝ်းၸႃႉပီႈၼွင်ႉႁဝ်းၶႃႈ ဝၼ်းမိူဝ်ႈၼႆႉ တီႈလႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်း ဢၢင်းၽိူၵ်ႇဢၢင်းၶၢဝ်ၵၼ်မႃးဝႆႉ တႃႇတီႈတေဢဝ်ၽႆးၸပ်းတဵၼ်းတႆႈ ၼႂ်းဝၼ်းသုတ်းသဵင်ႈ ၼႂ်းပီသၵ်ႉၵရဵတ်ႈသႃႇသၼႃႇ 2566 ဝႃႇ တီႈတေသုတ်းသဵင်ႈ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ ထီႉ 31 ၼႆႉၼေႃႈ။ တႂ်ႈဝၼ်းၼၼ်ႉၶႃႈ ၵၢင်ၶမ်ႈၼေႃႈ 9 မူင်း 9 မိၼိတ်ႉ 10 မူင်း 9 မိၼိတ်ႉ 11 မူင်း 9 မိၼိတ်ႉ ၵၢင်ၶိုၼ်းၶႃႈ တဵၼ်းတေသုတ်းတေသဵင်ႈ ၼႂ်းၽွင်းယၢမ်းယဵပ်ႇယၢင်ႈၶဝ်ႈၵႂႃႇ ၼႂ်းပီသႃႇသၼႃႇမႂ်ႇယဝ်ႉ ပီႈၼွင်ႉႁဝ်းၶႃႈ။ ဝၼ်းၼၼ်ႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ မိူဝ်ႈၼႆႉ မိူဝ်ႈၽုၵ်ႈ ဢမ်ႇပႆႇလီၽႆးၸပ်းတဵၼ်းတႆႈ ပီႈၼွင်ႉႁဝ်းၶႃႈၼေႃႈ။ ယႃႇပေလႆႈၵၢတ်ႇၵျၢၼ်ႇၵေႃႈ တၼင်းၼူၺ်ႇ ဝၼ်းတိတ်ႉ ထီႉ 31 ဢမ်ႇဝႃႈမိူင်းတႆးလႄႈမိူင်းထႆး မိူၼ်ၼင်ႇဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပူႇၸေႃႇၵူဝ်းၵႂၢႆး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ၊ တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ၊ မီးၵႃႇထႃႇတူဝ်တႅမ်ႈတႄႉတႄႉ၊ ၵႃႇထႃႇတူဝ်ၵျုၵ်ႉမုၼ်းတႄႉတႄႉ၊ သြႃႇသမႃးတႄႉတႄႉ၊ ၵျုၵ်ႉမုၼ်းပဝ်ႇၶႃႇထႃႇ သၢင်ႈၸႂ်ပၼ်ယဝ်ႉ ၽိတ်ႈပၢင်းၵႂႃႇဝႆႉပၼ် ႁႂ်ႈပီႈၼွင်ႉႁဝ်းၶႃႈ လႆႈၵႂႃႇပူႇၸေႃႇ ၽိတ်ႈပၢင်းမႃးၵူဝ်းၵႂၢႆးတႆႈ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်းၵၼ်ၶႃႈ။ ၼင်ႇႁိုဝ်ၵႃႇယတူဝ်ၶိင်း တင်းယိင်းလႄႈၸၢႆး ၽူႈလႆႈတႅမ်ႈၼႃႇမၸိုဝ်ႈသဵင်သႂ်ႇ တီႈလႅမ်တဵၼ်းသေလႄႈ ၽႆးၸပ်းတဵၼ်းတႆႈ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်းႁဝ်း တေႁဵတ်းႁႂ်ႈၼႃႈၵၢၼ်ႁဝ်း ၼၢမ်ႇၵၢမ်ႇၵျူဝ်ႇၸတႃႇႁဝ်း ၼႃႈႁိူၼ်းႁဝ်း လုၵ်ႈလၢင်းႁဝ်း တီႈယူႇတီႈၵိၼ်တီႈသဝ်းႁဝ်း ႁႂ်ႈႁိူင်းပိူင်းသႂ်ၵႂႃႇၼႃႈ တၢင်းယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ တေဢမ်ႇလႆႈတူၵ်းယၢပ်ႇတူၵ်းၵိၼ်း ပီႈၼွင်ႉႁဝ်းၶႃႈၼေႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၵေႃႈ ပူႇၸေႃႇလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ ပူႇၸေႃႇတီႈမႄႈပႃႈဝၼ်းၼႃးၼေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၶႃႈ ပီႈၼွင်ႉႁဝ်းၶႃႈ။ ပၢႆဢမ်ႇပေႃး ၸိူဝ်ႉၸႃႉလႆႈတွင်ႈထၢမ်ထိုင် ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ တူၺ်းဝၼ်းလီဝၼ်းမျၢတ်ႈ ဝၼ်းထုၼ်း ဝၼ်းလႂ်ပဵၼ်ဝၼ်းပႅတ်ႈ ဝၼ်းလႂ်ပဵၼ်ဝၼ်းမျၢတ်ႈ ဝၼ်းလႂ်တေႁဵတ်းႁႅၵ်ႈမင်ႇၵလႃႇလီ မင်ႇၵလႃႇမျၢတ်ႈလႆႈ ၼႂ်းပီတေမႃး လိူၼ်တင်း 12 ႁူၺ်ႇ ၼႂ်းၶၢဝ်းယၢမ်း 365 ဝၼ်း ၶိုင်ပွင်ပၼ်ယဝ်ႉၶႃႈ။ ပီၼႆႉ ၶႅမ်ႉလီၼႃႇ ဢွၵ်ႇသွင်ၽႃႇသႃႇ ၽႃႇသႃႇထႆးလႄႈ ၽႃႇသႃႇတႆး ပီႈၼွင်ႉႁဝ်းၶႃႈၼေႃႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၶႃႈ ပဵၼ်ၸဝ်ႈၶွင်လႆႈၵၼ်ယဝ်ႉ ပီႈၼွင်ႉႁဝ်းၶႃႈ။ ပေႃးသဵင်ႈယဝ်ႉၵေႃႈသဵင်ႈ ပီႈၼွင်ႉႁဝ်းၶႃႈၼေႃႈ ဢမ်ႇလႆႈပေႃႉထႅင်ႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ ႁဵတ်းဢွၵ်ႇပီတေႃႇပီ ပီလႂ်ပီၼၼ်ႉ တီႈႁဝ်းတေဝႆႉလူတူၺ်း ဝၼ်းလီဝၼ်းမျၢတ်ႈဝၼ်းထုၼ်း ဝၼ်းလႂ်ပဵၼ်ဝၼ်းႁူဝ်ၶဝ်ႈ ဝၼ်းလႂ်ပဵၼ်ဝၼ်းႁူဝ်ဢွၵ်ႇ ဝၼ်းလႂ်တေသိုဝ်ႉလူတ်ႉလႃးၵႃးၶီႇလႆႈ ဝၼ်းလႂ်တေတႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်လႆႈ ဝၼ်းလႂ်ဢမ်ႇလီဢွၵ်ႇၵႂႃႇတႂ်ႈပႆတၢင်းၼႃႈတၢင်းလႂ် ၽၢႆႇတၢင်းလႂ် ဝၼ်းလႂ်ပဵၼ်ဝၼ်းၽီၵိၼ်ႁင် ဝၼ်းလႂ်ပဵၼ်ဝၼ်းမူၺ်ႉႁင် ၽီၵိၼ်မႃ ဢမ်ႇလီသိုဝ်ႉမႃ ၽီၵိၼ်မူ ဢမ်ႇလီသိုဝ်ႉမူ ၽီၵိၼ်ၸၢင်ႉ ဢမ်ႇလီသိုဝ်ႉၸၢင်ႉ ယူႇၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇတင်းသဵင်ႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ပီႈၼွင်ႉႁဝ်းၶႃႈ ပဵၼ်ၸဝ်ႈၶွင်လႆႈယဝ်ႉၶႃႈ။ 204 ၶၼ် ၵဝ်ႈပျႃး 249 ဝၢတ်ႇ ၼမ်ၵႂႃႇၼႆၵေႃႈဢမ်ႇလႆႈ ဢေႇၵႂႃႇၼႆၵေႃႈဢမ်ႇလႆႈ ၵွပ်ႈပိူဝ်ႈၸေႇတၼႃႇၼၼ်ႉၵေႃႈ ႁဝ်းၶႃႈ တၢင်းၼႃႈလူႇၵေႃႈ လွင်ႈပိုၼ်ၽႄႈတၢင်းၵျၢင်ႉလီၵမ်လီ လွင်ႈၽႃႇသႃႇၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးၸွမ်းၵၼ်ၼႆလႄႈ ပႅၵ်ႉသမ်ႉဝႃႈ ၵမ်ႇၽႃႇလေႃးၵဝၢၼ်ႈမိူင်း ၵူႈမဵဝ်းမဵဝ်း ၵႃႈၶၼ်တၢၼ်ႇၽူဝ်းၶိုၼ်ႈၵၼ်ထူၼ်ႈ ၵူၺ်းၼႃႇဝႃႈ ႁဝ်းၶႃႈၼၼ်ႉ ၸေႇတၼႃႇ ဢမ်ႇၸႂ်ႈပဵၼ်ၵၢၼ်ၵႃႉၵၢၼ်ၶၢႆၼႆလႄႈ ၵူႈပီပီပူၼ်ႉမႃးၵေႃႈ 204 ၶၼ် ၵဝ်ႈပျႃး 249 ဝၢတ်ႇ ၵႃႈၼၼ်ႉၵူၺ်းၼေႃႈ။ တေဢဝ်ၵႂႃႇလူႇၵႂႃႇၵၢပ်ႈ ၵႂႃႇလူႇတီႈၵၢၼ်တီႈၵျွင်း လူႇၵၢပ်ႈဢၢပ်ႈတွၼ်းပၼ် ၽူႈယႂ်ႇၵူၼ်းလူင်ဝႃႈ ထဝ်ႈဝၢၼ်ႈထဝ်ႈၼႃးဝႃႈ ၸႃႉၸိူဝ်းၼႆႉ ၵေႃႉလႂ်မေႃလိၵ်ႈတႆးၵေႃႈႁေႃးလႆႈ ၵေႃႉလႂ်မေႃလိၵ်ႈထႆးၵေႃႈႁေႃးလႆႈ ၼႂ်းၽွင်းယၢမ်းပီသႃႇသၼႃႇ 2567 ဝႃႈ ပီတေမႃးၼႆႉၼေႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းလမ်းပုၼ်းၵေႃႈမီးဢေႃႈၶႃႈ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တီႈၼႂ်းဝဵင်းလမ်းပုၼ်း တီႈဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ တၢင်းလွႆဢိၼ်းထၼူၼ်းဢေႃႈ မႄႈဝၢင်း ၸွမ်တွင်း သၼ်ပႃႇတွင်း ၵႂႃႇတီႈၵျွင်းဝတ်ႉၽြႃးသီၸွမ်တွင်း ၼွၵ်ႈဝဵင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ၼေႃႈ ယူႇတီႈၸဵင်ႇၵၢတ်ႇၼၼ်ႉၼႃႇၶႃႈ သႅင်ႇၵႃႇၽီႇသီၶဵဝ်ၶဵဝ်ၼၼ်ႉၼေႃႈ ပူႇၸေႃႇလႆႈတီႈၼၼ်ႈၶႃႈ။ တၢင်းလွႆတဝ်ႈတၢင်းႁွတ်ႈ ယူႇတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈႁူင်းယႃသေးယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မႄႈလိမ်းမႄႈတႅင် မီးတီႈမႄႈတႅင်တီႈလဵဝ်ၵူၺ်းၶႃႈဢေႃႈ။ တီႈမႄႈလိမ်းမီးႁေတီႈ ၵျွင်းတီႈၼၼ်ႈတီႈၼႆႈ သႅင်ႇတီႈၼၼ်ႈတီႈၼႆႈ လႄႇၶၢႆၸွမ်းၵႄႈၵိဝ်ႇၵၢင်ဝၢၼ်ႈ မီးႁေတီႈၶႃႈ မီးတီႈလဵဝ်ၵူၺ်းၶႃႈ တီႈႁိူၼ်းပေႃႈလဵင်ႉတွင် ယူႇတီႈဝၢၼ်ႈၵျေႃႇလႄး ႁိူၼ်းပေႃႈလဵင်ႉတွင် ဝၢၼ်ႈၵျေႃႇလႄး ပေႃးႁဝ်းၺႃးတၢင်းသၢမ်ၽေ ၽႆးၶဵဝ်ၽႆးလႅင်ယဝ်ႉ ငွၵ်းၵႂႃႇတၢင်းၽၢႆၼမ်ႉလူင် ၶိူၼ်ႇမႄႈငတ်ႉ တေၵႂႃႇၺႃးတၢင်းၽေတီႈၵျေႃႇလႄး။ ပူၼ်ႉတီႈၼၼ်ႈၵႂႃႇဢိတ်းလဵဝ် တေယူႇၽၢႆႇၶႂႃမိုဝ်း တီႈမီးသဝ်လဵၵ်း ႁူင်းပွႆႇသဵင်ၶိုၼ်ႈသုင်သုင်ၼႃႇ ပူႇၸေႃႇတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ တၢင်းမႄႈလိမ်းမႄႈတႅင်ၶႃႈ။ မိူၼ်ၼင်ႇဝၼ်းမိူဝ်ႈၼႆႉ ႁဝ်းၶႃႈႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း ထီႉ 29 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ်ၸဵင်လွင်ႈ 2 ၶမ်ႈ ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ လိူၼ်ၸဵင်ၼၼ်ႉ တေၵႂႃႇလပ်းပီတေမႃးပုၼ်ႉ ပီႈၼွင်ႉႁဝ်းၶႃႈ။ ၵႂႃႇလပ်းၺႃး ပုၵ်ႉတႁူး ဝၼ်းပုတ်ႉ ထီႉ 10 ပုၼ်ႉ ပီႈၼွင်ႉႁဝ်းၶႃႈ။ လိူၼ်ၵိၵ်ႉဢေႃႈ လိူၼ်ၸဵင်ပဵၼ်လိူၼ်ၵိၵ်ႉ တေလႆႈလပ်းၵူပ်ႉ တေလႆႈလပ်း 14 ၶမ်ႈ ၼႂ်းဝၼ်းပုၵ်ႉတႁူး ဝၼ်းပုတ်ႉ ထီႉ 10 ၼႂ်းလိူၼ်ႁူဝ်တီႈ 1 ပီတေမႃး ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉ တၢင်းတီႈဢမ်ႇလီ ၶိတ်းတူၵ်းသႂ်ႇယူႇတီႈၼွၼ်း ဢမ်ႇလီတေၸႃႉၶၢႆႉတီႈၼွၼ်း ဝၢႆႇႁူဝ်တီႈၼွၼ်း ၶၢႆႉတီႈယူႇတီႈၵိၼ်တီႈသဝ်းၶႃႈ။ ယုၵ်ႉၶိတ်းတူၵ်းသႂ်ႇၼင်ႇပၢတ်ႈၼိုင်ႈ ၸိုဝ်ႈဝႃႈ ဢုပတဝယုၵ်ႉပႃႇ ဢမ်ႇလီတေၸႃႉၶၢႆႉတီႈယူႇတီႈၵိၼ်တီႈသဝ်းၶႃႈ။ ပေႃးၽႂ်လႃႇလီႁဵတ်းၵႂႃႇ တိုဝ်ႉတၼ်ၵႂႃႇ တေႁူပ်ႉထူပ်းၽေး ဢုပၢတ်ႈယႂ်ႇ ဢုပၢတ်ႈလူင်ဢေႃႈ။ လူႁၢႆတၢႆပႅတ်ႈၵၼ်ဝႃႈ ႁူပ်ႉထူပ်းၽေးၵႄႈၵၢင်တၢင်းဝႃႈ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၵမ်းၺႃးတီႈၺႃးၺွပ်းဝႃႈ ဢေႈ ၵႂႃႇယူႇတီႈမႂ်ႇၼႆႉ ႁဵတ်းႁိုဝ်ဢႃႈ ဢၼ်ၼႆႉ ၵူၼ်းတိုဝ်းမႃးႁူဝ်ၺွပ်း မၼ်းမႃးသွၵ်ႈၵူႈၶမ်ႈၵူႈၼႂ်ၼႆႉၼႃႇ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ၶၢႆႉတီႈယူႇတီႈၵိၼ်ၵေႃႈ လူတူၺ်းဝၼ်းလီဝၼ်းမျၢတ်ႈဝၼ်းထုၼ်းပႃးၼေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈ ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ဢမ်ႇလီတေၸႃႉႁဵတ်းပွႆးသိပ်းၸတႃး တေႃႇဢႃႇယုဢသၢၵ်ႈပၼ် ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး။ မိူဝ်ႈၼႆႉပဵၼ်ဝၼ်းၽီၵိၼ်မႃ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉပႃး ငိူင်ႉဝႄႈၶႃႈ ၸႃႉၸိူဝ်းၼႆႉ။ တၢၼ်းတၢၼ်းယႃႉယႃႉ တႃႇႁဵတ်းလႆႈဝၼ်းမိူဝ်ႈၼႆႉ သိုဝ်ႉသတ်းလဵင်ႉလႆႈ ငိူင်ႉဝႄႈၵေႃႈ မႃမဵဝ်းလဵဝ် ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ လွင်ႈၽုၵ်ႇသွမ်ႈၶႃႈလူး ဢူဝ်ႈ မိူဝ်ႈၼႆႉ လွင်ႈၽုၵ်ႇသွမ်ႈ ဢဝ်လုၵ်ႈဢဝ်ႁူၺ်ႇလႆႈဢေႃႈ တေၸႃႉသႂ်ႇၽုၼ်ႇသႂ်ႇပုၺ်ႇ ၸႃႉၸိူဝ်းၼႆႉၼေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃးသေလႄႈ 16 လႅမ်ႈ တေပႃးတေထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇၵေႃႈ တႆႈလၢတ်ႈထႅင်ႈ 16 လႅမ်ႈ။ ၵွပ်ႈပိူဝ်ႈမိူဝ်ႈၼႆႉ ပဵၼ်ဝၼ်းမႁႃႇသရေႃးၵ ၺႃးလၢႆတိၼ်လၢႆမိုဝ်း ပိူၼ်ႈတေၸွႆႈထႅမ်ၵမ်ႉထွၵ်ႈတေႃႇႁဝ်း တင်းၼမ် ပီႈၼွင်ႉႁဝ်းၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၶူၼ်မၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်း လႆႈလီၶႃႈ။ မိူဝ်ႈၼႆႉပဵၼ်ဝၼ်းႁူဝ်ဢွၵ်ႇ တေၸႃႉၽုၺ်ႇၸိုဝ်ႈၶူဝ်းၵုၼ်ႇ လႆႈလီၶႃႈ။ ပေႃးပဵၼ်လွင်ႈၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းၶျႆးပရႃးၵၢၼ် မိူင်းၽၢင်ၶႃႈၼေႃႈ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ပီၼႆႉၶႅမ်ႉလီၼႃႇ ဢွၵ်ႇသွင်ၽႃႇသႃႇ ၽႃႇသႃႇထႆးလႄႈ ၽႃႇသႃႇတႆးၼေႃႈ။ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်း သြႃႇသမႃးတႄႉတႄႉ ၵႂႃႇပူႇၸေႃႇလႆႈတီႈၼမ်ႉမေႃႇ 20 ဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႇတွၼ်း ဝဵင်းဝၢႆး ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ႇၶွင်ႇ ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး။ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ပူႇၸေႃႇၼႂ်းဝဵင်းမိူင်းငၢႆးၶႃႈ။ ပေႃးလုၵ်ႉၵဵင်းလႃႈ ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်း တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်ႇၵိုၼ်ႇ ၼႃႈသႅင်ႇသိုဝ်ႉတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်း ၸိုဝ်ႈသႅင်ႇပိူၼ်ႈဝႃႈ သႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ်ႁွင်ႉဝႃႈ သႅင်ႇထူင်ၾႃႉၼေႃႈ။ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ဢေႃႈ။ ပီႈၼွင်ႉႁိမ်းႁွမ်းဝၢၼ်ႈမႄႈၼႃႉ ၵႂႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃးသိင်ႇၵိူဝ်ႇ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ပေႃႈလဵင်ႉမႅၵ်ႉ မႄႈလဵင်ႉၸႂ်ၶႃႈ။ ပေႃးလုၵ်ႉမႄႈတႅင်ၵႂႃႇၵဵင်းလၢဝ် တေယူႇၽၢႆႇသၢႆႉမိုဝ်း၊ ပေႃးလုၵ်ႉၵဵင်းလၢဝ် တေၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း ၵႂႃႇပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းဝဵင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽေ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၼေႃႈ။ ၵႂႃႇယွမ်းတၼ်းၶိုတ်းပိူၼ်ႈ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၼႆၵေႃႈ မၢႆတွင်းဝႆႉ ၶႄႇၵႃႈဝႆႉပၼ်ပိူၼ်ႈ ဢဝ်မၢႆၽူင်းၽၢၵ်ႇဝႆႉပၼ်ပႃး တပႄးတပၢၼ်း ၶုၵ်းၵၢၼ်ဝၢၼ်ႈဝႆႉ လႆႈၽိတ်းပၢင်း ၵႂႃႇဝႆႉပၼ်ယဝ်ႉ ပိူၼ်ႈတေတွႆႇသၢႆမၢႆၽူင်းႁႃ ၵေႃႉတီႈၶႂ်ႈပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းတေၽုၵ်ႇတေသွမ်ႈ ဢဝ်ႁၢၵ်ႈဢဝ်ႁူဝ် ဢဝ်လမ်းဢဝ်တူၼ်ႈ ဢဝ်ၵိင်ႇဢဝ်ၵၢၼ်ႈ ဢဝ်ယွတ်ႈဢဝ်ဝႂ် လႆႈဝၼ်းလႂ် ၼႂ်းပီတင်းပီ 365 ဝၼ်း လူတူၺ်းလႆႈတင်းသဵင်ႈၼႂ်းၼၼ်ႉ ပီႈၼွင်ႉႁဝ်းၶႃႈ ၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းၶႃႈတေၸႃႉႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႇလွင်ႈတိုင်ႈ ဝၼ်းလႂ်ပဵၼ်ဝၼ်းထုၼ်း ယူႇၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇတင်းသဵင်ႈ ပီႈၼွင်ႉႁဝ်းၶႃႈ။ ပီၼႆႉတူၺ်းလူ ငၢႆႈၼႃႇ ပီႈၼွင်ႉႁဝ်းၶႃႈ မီးသွင်ၽႃႇသႃႇၼေႃႈ။ မီးတင်းၽႃႇသႃႇထႆးလႄႈ ၽႃႇသႃႇတႆး။ ပီႈၼွင်ႉႁဝ်းၶႃႈ ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တီႈလႂ်တွင်ႈထၢမ် တီႈၼၼ်ႈမၢႆတွင်းဝႆႉ ၶႄႇၵႃႈဝႆႉ 204 ၶၼ် 9 ပျႃး 249 ဝၢတ်ႇ လွင်ႈပပ်ႉ ပႅၵ်ႉၵတိင်ႇတႆႈပၢၼ်ၵဝ်ႇ ပီႈၼွင်ႉႁဝ်းၶႃႈၼေႃႈ။ ၽွင်းယၢမ်းၵႄႈၵၢင် ၵူၼ်းဢိပ်းၵူၼ်းၼမ် ၵူၼ်းဢိပ်းၵူၼ်းၵိုၼ်း ၼင်ႇၼႆလႄႈ ယွၼ်းၽၢၵ်ႇတွၼ်ႈထိုင် ပီႈၼွင်ႉတႆးႁဝ်းၶႃႈ ဢိတ်းၼိုင်ႈ။ ယႃႇပေထၢင်ႇဝႃႈ လႆႈသင်ႇလႆႈသွၼ် ယႃႇပေထၢင်ႇဝႃႈ လႆႈထၢင်ႇလဵၵ်ႉထိူမ်လူင်ၼေႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ ၼႂ်းၵမ်ႇၽႃႇလေႃးၵ ၼႂ်းၽွင်းယၢမ်း 2-3 ပီပူၼ်ႉမႃးၵေႃႈ ၺႃးယေႃးၵႃႇၶူဝ်ႇရူဝ်ႇၼႃႇ ယႃႉတဝ်ႈၵဝ်းတေႃႇၵူၼ်းၼႂ်းမိူင်း ၵူၼ်းလႆႈသုမ်းလႆႈသဵင်ႈၵၼ်တင်းၼမ်ၼႆလႄႈ ဢမ်ႇဝႃႈလႆႈသုမ်းၵႃႇယတူဝ်ၶိင်း ဢသၢၵ်ႈသၢႆၸႂ် ပိတ်ႉၸေးငိုၼ်းၶမ်း ဢုၵ်ႉၸႃႇပိတ်ႉၸေး တၢင်းမၢၵ်ႈမီးၵၼ်တင်းၼမ်ၼႆလႄႈ ႁဵတ်းႁႂ်ႈၼႂ်းၵမ်ႇၽႃႇ ၸိူဝ်းၸႃႉဢမ်ႇမီးရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢမ်ႇမီးသႃႇသၼႃႇယူႇၼႂ်းမၢၵ်ႇႁူဝ်ၸႂ်ၶမ်းၼႂ် ဢမ်ႇႁူႉၸၵ်းဝႆႈၽြႃး ဝူၺ်ႇမဵတ်ႉတႃႇ ဢမ်ႇႁူႉၸၵ်းပွင်ၵၢၼ်လီ ၵွင်းမူးၵုသူဝ်ႇၵၼ်ၼၼ်ႉ မိူဝ်ႈလဵဝ် မွင်းၵေႃႉမွင်းၵူၼ်း မွင်းၼႃႈၵၢၼ်မုၵ်ႉၸုမ်ႈ ၵေႃႈတူၵ်းတၢင်းယၢပ်ႇတၢင်းၵိၼ်း တူၵ်းတၢင်းယၢပ်ႇတၢင်းၽၢၼ်သေလႄႈ ဢမ်ႇမီးတီႈတိူင်ႇပၢင်ႇ ဢမ်ႇႁူႉဝႃႈ သဵတ်ႈၸႃႇတြႃး မဵတ်ႉတႃႇတြႃး ပဵၼ်ၼင်ႇႁိုဝ်ၼႆလႄႈ မွင်းၵေႃႉပေႃးလႆႈပဵၼ်ယွင်ႇပဵၼ်ဝႃႈ မွင်းၵေႃႉၵေႃႈဢမ်ႇႁူႉဝႃႈ တေၵႂႃႇပိုင်ႈဢိင်ၽႂ် ၺႃးတၢင်းတိုၵ်ႉတၢင်းတၼ်ၵၼ် ႁဵတ်းႁႂ်ႈၵူၼ်းၼႆႉပဵၼ်ယွင်ႇပဵၼ်ဝႃႈ ၵေႃႈမီးတင်းၼမ်ၶႃႈ။ မွင်းၵေႃႉၵေႃႈလႆႈၵိၼ်ယႃႈၽိူၵ်ႇယႃႈလမ်ၼႄႇ တေႃႇပေႃးႁၢမ်ႈထိင်းတူဝ်ၸဝ်ႈၵဝ်ႇဢမ်ႇလႆႈ ႁႅမ်လုၵ်ႈႁႅမ်မေးဝႃႈ ဢဝ်မိတ်ႈဢဝ်ၵၢင်ႈဢဝ်ၵၢင်ႇ ဢဝ်လၢၵ်ႈၼၢၵ်ႈမိတ်ႈလႅဝ်းဝႃႈ ၵႂႃႇၺႃးၽႂ်လႂ်ၵေႃႈ ၽၼ်းႁႅမ်ၵေႃႉၼၼ်ႉၵေႃႉၼႆႉ ၼႂ်းမိူင်းၶူင်းၵၢင်။ ဢၼ်ၼႆႉမၼ်းပဵၼ်ဢၼ်ႇတရႄႇ တႃႇႁဝ်းယူႇၼႂ်းမိူင်းၵူၼ်း။ ၵူၺ်းၼႃႇဝႃႈ ႁဝ်းၵေႃႈမီးတၢင်းၽင်ႇသတိ လူလွမ်လုမ်းလႃးလုၵ်ႈလၢင်းႁဝ်း မိူၼ်ၼင်ႇၶၢဝ်ႇငၢဝ်း ၵူႈမိူဝ်ႈၵူႈဝၼ်း မွင်တီႈမွင်တၢင်း ပိူၼ်ႈယၢမ်ႈလႆႈသုမ်း ပိူၼ်ႈမႃးသုမ်း ပီႈၼွင်ႉႁဝ်းၶႃႈ ႁဵတ်းႁႂ်ႈၵူၼ်းႁဝ်း မၼ်းမီးတၢင်းတီႈၵႂႃႇ ၺႃးတၢင်းတိုၵ်ႉတၢင်းတၼ်ၼႃႇ။ ပိူၼ်ႈဢဝ်ၵိလေႇသႃႇထူဝ်းတၢင်းလူး ပိူၼ်ႈႁူႉဝႃႈ ၵၢၼ်ၵျွင်းပဵၼ်ၼင်ႇႁိုဝ် တႃႇတေတေယၢတ်ႇၼမ်ႉ ဝူၺ်ႇမဵတ်ႉတႃႇ ႁဵတ်းၵၢၼ်လီ ၵွင်းမူးၵုသူဝ်ႇ ပိူၼ်ႈႁူႉၸႃႉၸိူဝ်းၼႆႉ ပိူၼ်ႈႁူႉတႄႉဝႃႈ ႁူႉမဵဝ်းလဵဝ်ၵေႃႈ တေဢဝ်ငိုၼ်းဢဝ်ၶမ်း ၵဝ်တေမီးသေပိူၼ်ႈ ၵဝ်တေလီသေပိူၼ်ႈ ၵဝ်တေၵျႃႉသေပိူၼ်ႈ ၼႂ်းၵမ်ႇၽႃႇ ပိူၼ်ႈႁူႉလွင်ႈၼႆႉမဵဝ်းလဵဝ်။ ပေႃးထိုင်ၶိင်ႇသုမ်းပိူၼ်ႈမႃးယဝ်ႉ ပိူၼ်ႈၵေႃႈဝူၼ်ႉလႆႈ ၺႃးတၢင်းတိုၵ်ႉတၢင်းတၼ်ၼႆႉ ႁဵတ်းႁႂ်ႈၵႂၢင်ႈၵႂၢင်ႈၵႃႈၵႃႈ ၵႂႃႇၵႂႃႇမႃးမႃးၵေႃႈ ၵႂႃႇတၢင်းလႂ်ၵေႃႈဢမ်ႇလႆႈ တေၵႂႃႇႁႃၽႂ်လႂ်ၽႂ်ၵေႃႈ ဢမ်ႇၼပ်ႉယမ်ထိုင်ယဝ်ႉ။ မၼ်းပဵၼ်ၼင်ႇၼႆလႄႈ ႁဵတ်းႁႂ်ႈၵူၼ်းႁဝ်းပဵၼ်ယွင်ႇပဵၼ်ဝႃႈ။ ဢၼ်ၼႆႉ ဢမ်ႇလႆႈဝႃႈႁင်းၽႂ်လႂ်ၼေႃႈ၊ ၵူၺ်းၼႃႇဝႃႈ တီႈလၢတ်ႈၼႄပၼ်ၼႆႉ ၼင်ႇႁိုဝ်ပီႈၼွင်ႉတႆးႁဝ်း တေဢမ်ႇလႆႈလူႉလႆႈသုမ်းၶႃႈ။ ၵွပ်ႈပိူဝ်ႈမွင်တီႈမွင်တၢင်း ၵႂႃႇၵိၼ်ယႃႈၽိူၵ်ႇယႃႈလမ်သေလႄႈ ႁၢမ်ႈထိင်းတူဝ်ၸဝ်ႈၵဝ်ႇဢမ်ႇလႆႈ ၵႂႃႇၸီႉၵႂႃႇၸူၼ်ဢဝ် လူတ်ႉလႃးၵႃးၶီႇပိူၼ်ႈဝႃႈ ၸႃႉၸိူဝ်းၼႆႉ ႁဝ်းၵေႃႈလူဝ်ႇလႅတ်းသႅဝ်းၼေႃႈ လုၵ်ႈလၢၼ်ပီႈၼွင်ႉတႆး။ မွင်းၵေႃႉဢဝ်လုၵ်ႈဢွၼ်ႇဝႆႉၼႂ်းၵႃး လူင်းၵႂႃႇတီႈသႅင်ႇၼမ်ႉမၼ်း ႁဵတ်းၵႂႃႇႁဵတ်းမႃး ၵႃးၼၼ်ႉ ပိူၼ်ႈမႃးလၵ်ႉႁေႃႈၵႂႃႇ လုၵ်ႈဢွၼ်ႇၵေႃႈယူႇၼႂ်းၵႃးၼၼ်ႉၼႃႇ။ မၼ်းပဵၼ်ၼင်ႇၼႆၶႃႈ။ သုမ်းပိတ်ႉၸေးမဝ်ၵႃး သုမ်းပႃးၽႅဝ်လုၵ်ႈလၢင်းထႅင်ႈ ဢမ်ႇၶႂ်ႈမၼ်းပဵၼ် ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ႁႂ်ႈႁဝ်းမီးၸႂ်ပိင်ႇၺႃႇၺၢၼ်ႇယူႇတႃႇသေႇ မီးတၢင်းၽင်ႇသတိ ၵၢၼ်ပဵၼ်ယူႇၼႂ်းၵမ်ႇၽႃႇတႃႇသေႇ။ တေလူင်းလူတ်ႉလႃးၵႃးၶီႇ ဢူဝ်း လုၵ်ႈၵဝ်မၼ်းတိုၵ်ႉလပ်းယူႇၼႄႇ ၸွင်ႇၵဝ်ပႃးပိၵ်ႉၵႃးႁႂ်ႈလီ ၸွင်ႇၵဝ်ပႃးၽုၺ်ႇပၼ်ႁႂ်ႈမၼ်းထူၺ်ႈၸႂ်ႁၢႆၸႂ်လႆႈ။ ဢၼ်ၼႆႉမီးတၢင်းဢယေးယႂ်ႇၼေႃႈ။ ဢၼ်ၼႆႉတွၼ်ႈဝႆႉပၼ်ၶႃႈ။ ပၢႆပေႃးၵူၼ်းဢိပ်းၵူၼ်းၵိုၼ်းၼင်ႇၼႆၵေႃႈ ယႃႇပေၵိုင်ႉၵၢင်ႉတမ်းၸႂ်လႆႈၵူၼ်းလႆႈၵူႈၵေႃႉ ဢမ်ႇၸႂ်ႈၼေႃႈ ပီႈၼွင်ႉႁဝ်းၶႃႈ။ ဢမ်ႇၸႂ်ႈလႆႈဝႃႈ ထၢင်ႇၽိတ်းတေႃႇပိူၼ်ႈၵူႈၵေႃႉၵေႃႈ ဢမ်ႇၸႂ်ႈ။ မီးတင်းၵူၼ်းလီလႄႈၵူၼ်းလီၶႃႈ ၵူႈၸိူဝ်ႉၶိူဝ်း ၵူႈၽႃႇသႃႇ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၽၢၵ်ႇတွၼ်ႈဝႆႉပဵၼ်ပိင်ႇၺႃႇ ပၢႆးႁူႉပၢႆးမေႃ တေႃႇပီႈၼွင်ႉဢမျႃး ၽူႈထွမ်ႇငိၼ်း ၽူႈလူတူၺ်း ၽူႈၸွမ်းတိတ်းတၢမ်း သိုပ်ႇသၢၼ်ၽိင်ႈထုင်း တၢင်းႁၢင်ႈလီၶိူဝ်းတႆး ၸွမ်းၶၢဝ်ႇပေႃႈၸေးလေးပၢၼ်ၵဝ်ႇ ၵူႈမိူဝ်ႈၵူႈဝၼ်းၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းႁႅင်ၼေႃႈ ပုၵ်ႉၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈသႅင်ႇႁိူၼ်းၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇယႂ်ႇ သႅင်ႇၵဝ်ႇၼၼ်ႉၼေႃႈ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး သႅင်ႇၼွင်ႉၼၢင်းပေႇ မႄႈပႃႇရၢင်ႇ ပုၵ်ႉၸေႃႇတီႈၼၼ်ႈၶႃႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ မၢႆတွင်းဝႆႉတီႈၼၼ်ႈၼေႃႈ။ တၢင်းမုင်ႈပွၵ်ႉ သၼ်ယွမ်ႇ သၢမ်ပူးၵေႃႈ တီႈႁိူၼ်းမႄႈထဝ်ႈသႅင် ပုၵ်ႉၸေႃႇတီႈမႄႈထဝ်ႈသႅင်ၶႃႈ။ ပဵင်းလူင် လၵ်းတႅင်ႇ လၵ်းတႅင်ႇပဵင်းလူင်ၵေႃႈ တီႈသႅင်ႇၸိၼ်ႉၸႅင်ႈၸေႊ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈလူး ႁဵတ်းဢီႈသင်လီ ပေႃႈၸေးလေး ဢမ်ႇလီႁဵတ်းဢီႈသင်ၶႃႈ။ လႆႈၶႃႈဢေႃႈၼေႃႈ။ တေသိုဝ်ႉလူတ်ႉလႃးၵႃးၶီႇလႆႈဝၼ်းလႂ် တေၶၢႆႉတီႈယူႇတီႈၵိၼ် လူင်းၼႃႈၵၢၼ်မႂ်ႇလႆႈထႅင်ႈဝၼ်းလႂ်ဢေႃႈ။ ၵမ်းၸွင်ႇၵွႆႈမႃးသပ်းလႅင်းၼႄပၼ်ထႅင်ႈ ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ ယွၼ်းလေႃႇမုၼ်တူၼ်ၸႂ်ပၼ် ပေႃႈထဝ်ႈတၢင်းၽႃတႅၵ်ႇ မႄႈထဝ်ႈတီႈယူႇတၢင်းၼႃးၵွင်းမူး ပီႈၼွင်ႉႁဝ်းၶႃႈ တီႈယူႇတၢင်းလမ်းပုၼ်း ပီႈၼွင်ႉလမ်းပၢင်း ၶႂ်ႈထွမ်ႇၵႂၢမ်းၵူၼ်းသီႇၶႃၵၼ်ၶႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၶမ်ႈလိူၼ်လပ်း မိူဝ်ႈပွၵ်ႈလႄႇသဝ်း ငဝ်းလုၵ်ႈလၢဝ် တေႃႇတႄႉၼႄတၢင်း တမ်းတိၼ်ဝၢင်း လမ်းယၢင်ႈပႆမႃး ၽၢႆႇၼႃႈႁႃး တီႈၼိူဝ်တၢင်းဢီႈသင်ၼႆ ၽၢႆႇၼႃႈႁႃး တီႈၼိူဝ်တၢင်းဢီႈသင်ၼႆ ဢၢႆႈ ဢၢႆႈ ၽၢႆႇၼႃႈႁႃး ဢီႈသင်ၼၼ်ႉ ၵၢၼ်ပုၵ်ႈၵၢၼ်ပၢၵ်ႈဝႆႉၼႆမႂ်း။ ႁႃး ပဵၼ်ၵူၼ်းယဝ်ႉဢၢႆႈ ၵူၼ်းမဝ်းၼၼ်ႉႁိုဝ်။ ဢၢႆႈ ဢမ်ႇၸႂ်ႈၵူၼ်းယူဝ်ႉ မိူၼ်မီးသီၶၢဝ်ဝႆႉလႃႇမႂ်းၵေႃႈ။ ႁႃး ၵႂႃႇတူၺ်းၸမ်ၸမ်လူး ၸွင်ႇမၼ်းမီးႁႃႉ။ ၵၢၼ်ပုၵ်ႈၵၢၼ်ပၢၵ်ႈ ၼွၼ်းတီႈၼိူဝ်တၢင်း တူဝ်လဵဝ်ႁၢင်ႈၵူၺ်း ဢမ်ႇႁူႉသဵင်လၢတ်ႈ ပဵၼ်ၸၢတ်ႈသင်ၵေႃႈ ၵႂႃႇတူၺ်းလႄႈႁႃႉ။ ၽိူဝ်ႇယၢင်ႈမႃး တီႈၸမ်တူၺ်း သမ်ႉပဵၼ်ၵူၼ်း၊ ၽိူဝ်ႇယၢင်ႈမႃး တီႈၸမ်တူၺ်း သမ်ႉပဵၼ်ၵူၼ်း။ ဢိူဝ်ႈ ဢၢႆႈ ၵွပ်ႈဝႃႈၼႆ ၵူၼ်းမဝ်းလဝ်ႈၼႆ။ ဢိူဝ်ႈၼေႃႈ ၵဝ်တူၺ်းမိူၼ်မီးသီၶၢဝ်ဝႆႉလင်မႂ်းၵေႃႈ။ ၼႄႈ ဢၢႆႈ ၵူၼ်းသီၶၢဝ်ဝႃႈၼၼ်ႉ ႁႃၺႃးၵမ်းလဵဝ် မႂ်းႁူႉ။ ၵူၼ်းသီၶၢဝ် ဢေႃႈ ၵူၼ်းသီၶၢဝ်၊ ၵူၼ်းသီၶၢဝ် ဢေႃႈ ၵူၼ်းသီၶၢဝ်။ လဝ်ႈမဝ်းမၼ်း ႁိုဝ်မၼ်းမဝ်းလဝ်ႈ၊ မၼ်းၵိၼ်လဝ်ႈ ႁိုဝ်လဝ်ႈၵိၼ်မၼ်း၊ ၵမ်ႇၽႃႇပၼ် ႁိုဝ်မၼ်းပၼ်ႁိုဝ်။ ၵူၼ်းသီၶၢဝ် ဢေႃႈ ၵူၼ်းသီၶၢဝ်၊ ၵူၼ်းသီၶၢဝ် ဢေႃႈ ၵူၼ်းသီၶၢဝ်။ ၶမ်ႈလိူၼ်လပ်း မိူဝ်ႈပွၵ်ႈလႄႇသဝ်း ငဝ်းလုၵ်ႈလၢဝ် တေႃႇတႄႉၼႄတၢင်း တမ်းတိၼ်ဝၢင်း လမ်းယၢင်ႈပႆမႃး ၽၢႆႇၼႃႈႁႃး တီႈၼိူဝ်တၢင်းဢီႈသင်ၼႆ ၽၢႆႇၼႃႈႁႃး တီႈၼိူဝ်တၢင်းဢီႈသင်ၼႆ ဢၢႆႈ ဢၢႆႈ ၽၢႆႇၼႃႈႁႃး ဢီႈသင်ၼၼ်ႉ ၵၢၼ်ပုၵ်ႈၵၢၼ်ပၢၵ်ႈဝႆႉၼႆမႂ်း။ ႁႃး ပဵၼ်ၵူၼ်းယဝ်ႉဢၢႆႈ ၵူၼ်းမဝ်းလဝ်ႈႁိုဝ်။ ဢၢႆႈ ဢမ်ႇၸႂ်ႈၵူၼ်းယဝ်ႉ မိူၼ်မီးသီၶၢဝ်ဝႆႉလႃႇမႂ်းၵေႃႈ။ ႁႃး ၵႂႃႇတူၺ်းၸမ်ၸမ်လူး ၸွင်ႇမၼ်းမီးႁႃႉ။ ၵၢၼ်ပုၵ်ႈၵၢၼ်ပၢၵ်ႈ ၼွၼ်းတီႈၼိူဝ်တၢင်း တူဝ်လဵဝ်ႁၢင်ႈၵူၺ်း ဢမ်ႇႁူႉသဵင်လႃႇ ပဵၼ်ၸၢတ်ႈသင်ၵေႃႈ ၵႂႃႇတူၺ်းလႄႈႁႃႉ။ ၽိူဝ်ႇယၢင်ႈမႃး တီႈၸမ်တူၺ်း သမ်ႉပဵၼ်ၵူၼ်း၊ ၽိူဝ်ႇယၢင်ႈမႃး တီႈၸမ်တူၺ်း သမ်ႉပဵၼ်ၵူၼ်း။ ဢိူဝ်ႈ ဢၢႆႈ ၵမ်းဝႃႈၼႆ ၵူၼ်းမဝ်းလဝ်ႈၼႆ။ ဢိူဝ်ႈၼေႃႈ ၵဝ်တူၺ်းမိူၼ်မီးသီၶၢဝ်ဝႆႉၼႃႇမႂ်းၵေႃႈ။ ၼႄႈ ဢၢႆႈ ၵူၼ်းသီၶၢဝ်ဝႃႈၼၼ်ႉ ႁႃၺႃးၵမ်းလဵဝ် မႂ်းႁူႉ။ ၵူၼ်းသီၶၢဝ် ဢေႃႈ ၵူၼ်းသီၶၢဝ်၊ ၵူၼ်းသီၶၢဝ် ဢေႃႈ ၵူၼ်းသီၶၢဝ်။ လဝ်ႈမဝ်းမၼ်း ႁိုဝ်မၼ်းမဝ်းလဝ်ႈ၊ မၼ်းၵိၼ်လဝ်ႈ ႁိုဝ်လဝ်ႈၵိၼ်မၼ်း၊ ၵမ်ႇၽႃႇပၼ် ႁိုဝ်မၼ်းပၼ်ႁိုဝ်။ ၵူၼ်းသီၶၢဝ် ဢေႃႈ ၵူၼ်းသီၶၢဝ်၊ ၵူၼ်းသီၶၢဝ် ဢေႃႈ ၵူၼ်းသီၶၢဝ်။ ၸူမ်းတႄႉတႄႉၶႃႈ။ ၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်း ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမဵဝ်းႁဝ်းၶႃႈၼေႃႈ။ လွမ်ႉမုၼ်တူၼ်ၸႂ်ပၼ် ၼမ်ႉၵႂၢမ်းၸၢႆးသၢႆမၢဝ်း ပေႃႈလုင်းသၢႆမၢဝ်းႁဝ်းၶႃႈ ပေႃႈထဝ်ႈသၢႆမၢဝ်း ၵူၼ်းသီႇၶႃႇ ပေႃးၸိူင်ႉၼင်ႇၼၼ် ထိုင်ၽွင်းယၢမ်းၼႂ်းၵႄႈၵၢင် ၵူၼ်းယိပ်းၵူၼ်းၵိုၼ်း လိုဝ်ႈၵၢၼ်လိုဝ်ႈငၢၼ်းၵၼ် ၽွင်းယၢမ်းၶၢဝ်းတၢင်းတၢင်းႁိုင် ထိုင်ၽွင်းယၢမ်းလႅၵ်ႈလၢႆႈပီသႃႇသၼႃႇၼႆၵေႃႈ ၶႅၼ်းတေႃႈႁႂ်ႈႁဝ်းၶႃႈ လႅၵ်ႈလၢႆႈပၢၼ်ပဵၼ်ၵူၼ်း လႅၵ်ႈလၢႆႈတၢင်းပဵၼ်ယူႇ ဢၵျၢင်ႉႁဝ်း ႁႂ်ႈမၼ်းလီသေဢွၼ်တွၼ်းသေၵဝ်ႇၼေႃႈ။ ယႃႇပေၵိုင်ႉၵၢင်ႉလႃႈလီၵႂႃႇယိူင်ႈပိူၼ်ႈ မိူၼ်ၼင်ႇၵူၼ်းသီႇၶႃႇၼႆႉ ၵူၼ်းႁဝ်းၵိၼ်ယဝ်ႉ မိူဝ်ႈဢွၼ်တၢင်းတႄႉ ၵူၼ်းၵိၼ်လဝ်ႈလူး ႁဵတ်းၵႂႃႇႁဵတ်းမႃး လဝ်ႈၵိၼ်ၵူၼ်း ပီႈၼွင်ႉႁဝ်းၶႃႈ။ ပေႃးလဝ်ႈၵိၼ်ၵူၼ်းယဝ်ႉၵေႃႈ ၵႃႈၶွင်ၵူၼ်းမီးဢႃႉ ပီႈၼွင်ႉႁဝ်းၶႃႈ။ ၵုင်ႇၵုၼ်းမုၼ်ငဝ်း တၢင်းပဵၼ်ၵူၼ်းႁဝ်းၵေႃႈ မၼ်းမီးဢႃႉ ပီႈၼွင်ႉႁဝ်းၶႃႈၼေႃႈ။ မဝ်းၶိတ်းႁူဝ်ၶိတ်းႁၢင် ၶိတ်းၵူၼ်းၶိတ်းႁဝ်း ႁဝ်းပဵၼ်ပေႃႈၵူၼ်းမႄႈၵူၼ်း ႁၼ်ပေႃႈႁၼ်မႄႈ မဝ်းသုရႃႇပီႇယႃႇ ၼမ်ႉမဝ်း ယူႇၼႂ်းၵႄႈၵၢင်ၵူၼ်းတင်းၼမ်ယဝ်ႉ လုၵ်ႈလၢင်းလူး တေဢဝ်ၼႃႈတႃဝႆႉတီႈလႂ်။ လုၵ်ႈလၢင်းႁဝ်းၵေႃႈ လုၵ်ႈလၢၼ်ႁဝ်း ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈႁဝ်းၵေႃႈ လီဢၢႆပိူၼ်ႈ ၵွပ်ႈပိူဝ်ႈႁဝ်းပဵၼ်ပေႃႈၵူၼ်းမႄႈၵူၼ်း ႁဝ်းမီးလုၵ်ႈမီးလၢင်း မီးလုၵ်ႈမီးလၢၼ် ဢူဝ်ႈ ၵိၼ်လဝ်ႈသုရႃႇပီႇယႃႇ ၼမ်ႉမဝ်း မဝ်းၶိတ်းႁူဝ်ၶိတ်းႁၢင် ၸိူဝ်းပိူၼ်ႈႁူဝ်ဝၢၼ်ႈ တေဢဝ်ႁၢင်ဝၢၼ်ႈ တေႃႇပေႃးထိုင်ႁူဝ်ဝၢၼ်ႈ ႁူဝ်ဝၢၼ်ႈ ၵၢင်ဝၢၼ်ႈ ၼႂ်းဝၢၼ်ႈ ဝၢၼ်ႈၼိုင်ႈယဝ်ႉဝၢၼ်ႈၼိုင်ႈ ၸိူဝ်းပိူၼ်ႈယူႇၵူႈဝၢၼ်ႈ ၸိူဝ်းပီႈၸိူဝ်းၼွင်ႉ တုၵ်ႉပီႈတုၵ်ႉၼွင်ႉသေလႄႈ ၵုမ်ႇလူၺ်ႈၵိၼ် ၵိၼ်လႄႇလႄႇ ၵုမ်ႇလူၺ်ႈၵိၼ်သုရႃႇပီႇယႃႇ ၼမ်ႉမဝ်း။ ႁဝ်းပဵၼ်ပေႃႈပဵၼ်မႄႈၵေႃႈ ၼွင်ႉတႃႇမႆႈၸႂ် ၸွမ်းယၢပ်ႇၵိၼ်ၸႂ် ၼၼ်ႉၼႃႇ။ ပေႃးၸိူင်ႉၼင်ႇၼၼ် ၵူဝ်လႆႈလီဢၢႆ ၵွပ်ႈပိူဝ်ႈလုၵ်ႈလၢင်းလုၵ်ႈလၢၼ် ၵွပ်ႈပိူဝ်ႈပေႃႈမႄႈၼႆလႄႈ ပိုတ်ႇၽုၺ်ႇပၼ်ၵူၼ်းသီႇၶႃႇ ပီႈၼွင်ႉႁဝ်းၶႃႈ။ ဝၼ်းမိူဝ်ႈၼႆႉ တေလႆႈတုၵ်းယွၼ်းၵၼ်မႃးတင်းၼမ် ပီႈၼွင်ႉႁဝ်းၶႃႈၼေႃႈ။ ၽႂ်တေၵိၼ် ၽႂ်တေသူႇ ၽႂ်တေယူႇ ၽႂ်တေလႄႇ ၽႂ်တေတႄႇ ၽႂ်တေၼွၼ်း ဢမ်ႇလႆႈႁၢမ်ႈ ဢမ်ႇလႆႈသီႈ ၵူၺ်းၼႃႇဝႃႈ ၶေႃႈဢေႃးဝႃႇတ ၸႃႉၸိူဝ်းၼႆႉ တေလႆႈပိုၼ်ၽႄႈပျႃးၼႄပၼ် ၵူႈမိူဝ်ႈၵူႈဝၼ်း ပဵၼ်သဵၼ်ႈတၢင်းလီ တႃႇလုၵ်ႈလၢၼ်ပီႈၼွင်ႉတႆး တေလႆႈသိုပ်ႇပႆၵႂႃႇၸွမ်းၵၼ်သေလႄႈ ႁဵတ်းႁၢင်ႈသၢင်ႈပွင် ၵႃႈၶၼ်တၢင်းပဵၼ်ၵူၼ်းႁဝ်းၵေႃႈ တေၼမ်လိူင်ႈၵႂႃႇၼႃႈ ၵႃႈၼၼ်ႉၵူၺ်း ပီႈၼွင်ႉႁဝ်းၶႃႈၼေႃႈ။ ၽႂ်တေၵိၼ်ဝၼ်းၼိုင်ႈၵေႃႈ ပဵၼ်တိုၵ်းပဵၼ်ၵႃးပဵၼ်လမ်း ၵေႃႈဢမ်ႇလႆႈဝႃႈႁင်းၽႂ်လႂ်။ ၵူၺ်းၼႃႇဝႃႈ ပေႃးပွင်ႇၸႅင်ႈလႅင်းလီဝႃႈ ဢၵျူဝ်းပဵၼ်ၼင်ႇၼႆၼေႃႈ ဢမျၢတ်ႈပဵၼ်ၼင်ႇၼႆၼေႃႈ ၼမ်ႉတွၼ်းပဵၼ်ၼင်ႇၼႆၼေႃႈ ၵဝ်တေယုပ်ႈယွမ်းၼေႃႈ မိူဝ်းၼႃႈၼေႃႈ ၵဝ်တေဢမ်ႇမီးပီႈမီးၼွင်ႉၼေႃႈ ပီႈၼွင်ႉတေလီဢၢႆၵွပ်ႈပိူဝ်ႈၵဝ်ၼေႃႈ ၵဝ်တေဢမ်ႇမီးပီႈၸေးမိူၼ်ၼင်ႇပိူၼ်ႈၼေႃႈ မိူဝ်းၼႃႈဢသၢၵ်ႈၼမ်မႃး တေဢမ်ႇမီးၽႂ်လူလွမ်လုမ်းလႃးၵဝ် ၵဝ်ၵိၼ်ဝူၺ်ႇၸၢႆႇဝူၺ်ႇ ၵိၼ်လူင်ယူႇလူင် ၵိၼ်လူင်ယူႇလၢႆ ၵမ်းလိုၼ်းသုတ်းမႃး ဢမ်ႇမီးငိုၼ်းၶမ်းပီႈၸေး ၸိူင်ႉၼင်ႇၼၼ် ၶႂ်ႈမၼ်းပဵၼ် ပီႈၼွင်ႉႁဝ်းၶႃႈၼေႃႈ။ ၽႂ်တေႁဵတ်းၵေႃႈ ဢမ်ႇလႆႈႁၢမ်ႈသီႈ ၵူၺ်းၼႃႇဝႃႈ ၽိတ်ႈမွၵ်ႇလၢတ်ႈပၼ်ဝႃႈ သဵၼ်ႈတၢင်းလႂ်လီ သဵၼ်ႈတၢင်းလႂ်ဢမ်ႇလီ ယူႇတီႈႁဝ်းတေလိူၵ်ႈပႆၵႂႃႇ ႁဵတ်းႁၢင်ႈသၢင်ႈပွင်ၵႂႃႇ ၵႃႈၼၼ်ႉၵူၺ်း ပီႈၼွင်ႉႁဝ်းၶႃႈ။ ပီႈၼွင်ႉမႄႈသၢႆတႃၶီႈလဵၵ်းၶႃႈ ၽိတ်ႈပၢင်းမိူဝ်းဝႆႉပၼ်ၸေးၸုင်ႇယဝ်ႉၼေႃႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ တႄႇလၢႆပပ်ႉၵေႃႈ မၢႆတွင်းဝႆႉတီႈပႃႇဢူႇရႆး ပေႃႈလုင်းဝူင်း တီႈဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ဢေႃႈ။ ႁူၺ်ႈၶႆႉသၼ်ၵွင်ၵေႃႈ တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈ။ ၵိဝ်ႇပႃႈဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ဢေႃႈ။ တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်ႈလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၶႃႈ။ ပီႈၼွင်ႉဝဵင်းၵဵင်းသႅၼ် သၢမ်ၸဵင်ႇၶမ်းဢေႃႈ ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇ ၵႂႃႇတၢင်းတူၵ်းဝဵင်းၵဵင်းႁၢႆး လဵပ်ႈဝဵင်းၵဵင်းႁၢႆးမႃးတၢင်းတူၵ်းယဝ်ႉ တေမႃးၺႃးသႅင်ႇၼမ်ႉမၼ်း PT ၶႃႈ သီၶဵဝ်ၶဵဝ်ၼၼ်ႉ ယူႇၽၢႆႇလဵဝ်ၵၼ် ၸိုဝ်ႈဝႃႈ လဵၼ်ႇႁႃၸၵ်းသၢၼ် တီႈႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထၢပ်ႈ ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃ တီႈယူႇၽၢႆႇၶႂႃမိုဝ်းၼၼ်ႉၼေႃႈ လဵၼ်ႇႁႃၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းဢိူင်ႇဝဵင်းၶျႆး ႁိမ်းႁွမ်းဝဵင်းၶျႆး ပုၵ်ႈၸေႃႇတီႈဝၢၼ်ႈလၢႆး တႃႈလေႃႉ ပွၵ်ႉမူႇတီႈ 18 ၶဝ်ႈၵႂႃႇၼႂ်းသဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 မွၵ်ႈ 50 ယၢင်ႈ တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်းၶူဝ်းလဵင် ယဵပ်ႉၶူဝ်းလဵင်ၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇၼွၵ်ႈဝဵင်းၵဵင်းႁၢႆး ၵႂႃႇလႄႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်း ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းမႄႈသူၺ်ၵေႃႈ ၽိတ်ႈပၢင်းမိူဝ်းဝႆႉပၼ်ၸေးၸုင်ႇယဝ်ႉၼေႃႈ တႃႇပီႈၼွင်ႉႁဝ်းၶႃႈ တေၵူဝ်းၵႂၢႆႇတႆႈဝႆႈၽြႃးၶၢမ်ႈပီၵၼ် ၼင်ႈၵမ်ႇမထၢၼ်း ၶဝ်ႈၵမ်ႇမထၢၼ်းၽႃႇဝၼႃႇၵၼ် ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 31 ၼႆႉၼေႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၼၼ်ႉဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း PT ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄးၶၸၢၼ်းပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇသီလႅင်လႅင် ဢမ်ႇၼၼ် ပိူၼ်ႈႁွင်ႉဝႃႈ သႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေးၶူဝ်းလူႇၼၼ်ႉ ပုၵ်ႈၸေႃႇလႆႈတီႈၼၼ်ႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ ထိုင်ယဝ်ႉသေၶျွင်ႈသေၶျႃး။ ယဝ်ႉၵေႃႈ တႃႇပီႈၼွင်ႉႁဝ်းၶႃႈ တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၵၼ် ဝၼ်းမိူဝ်ႈၽုၵ်ႈၼႆၵေႃႈ ယႃႇပေၼုင်ႈၶူဝ်းလဵင်းသီၶဵဝ် လႄႈ ပိူၵ်ႇမၢၵ်ႇၸွၵ်းၼေႃႈ။ ၼုင်ႈၶူဝ်းလဵင်းသီ သွမ်ႈထဝ်ႈသွမ်ႈၼုမ်ႇဝႃႈ သီၵမ်ႇဝႃႈ သီလႅင် သီၶွင်ႇ သီၶမ်း သီလိူင် မူၼ်ႇထဝ်ႈမူၼ်ႇၼုမ်ႇ ၸႃႉၸိူဝ်းၼႆႉ လႆႈသဵင်ႈၶႃႈၼေႃႈ။ ႁဵတ်းႁၢင်ႈႁဵတ်းၽၢင်ယဝ်ႉ ႁဵတ်းၵႅင်ၸလမ်ၼႂ်းၸႂ်သေလႄႈ ၸွင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းသွၵ်ႉၵျႃႇၼၼ်ႉ ပိူၼ်ႈလႄႇၵၼ်ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ႁူပ်ႉထူပ်းၺႃးဝၼ်းဢၢင်ႇၵႃႇ၊ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၸၼေႇဝၼ်းသဝ်ၶႃႈ။ လွင်ႈသီလူတ်ႉလႃးၵႃးၶီႇ ႁဵတ်းႁၢင်ႈႁဵတ်းၽၢင် ၶူဝ်းၼုင်ႈၶူဝ်းဝႆႉၵူၼ်း ၼႂ်းဝၼ်းသွၵ်ႉၵျႃႇဝၼ်းသုၵ်း ထူင်ပႅၵ်ႉထိူၵ်ႈပႅၵ်ႉ ပိူၼ်ႈလႄႇၵၼ်ငိူင်ႉဝႄႈ သီမူၼ်ႇထဝ်ႈမူၼ်ႇၼုမ်ႇ လႄႈ သီၵမ်ႇ။ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး လႄႇၵၼ်ၸႂ်ႉသုင်းသွင်ႇ ႁဵတ်းႁၢင်ႈႁဵတ်းၽၢင် ပဵၼ်သီလႅင် သီၶမ်း သီၶွင်ႇ သီသွမ်ႈထဝ်ႈသွမ်ႈၼုမ်ႇ။ ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေႁိူဝ်ႈႁိူင်းတူဝ်းတွၼ်းၵႂႃႇၼႃႈ လႄႇၵၼ်ၸႂ်ႉသုင်းသွင်ႇ သီၼမ်ႉထၢၼ်ႇၼမ်ႉသၵျႃး။ ပေႃးလွင်ႈမဵတ်ႉတႃႇတြႃး လႄႇၵၼ်ၸႂ်ႉသုင်းသွင်ႇ သီၶဵဝ် သီလိူင် ယဝ်ႉၵေႃႈ သီလမ်ၶႃႈ။ ၵူၼ်းဝၼ်းသွၵ်ႉၵျႃႇ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်ႉၸႃႉတၢင်းဝဵင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်း ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉ လႆႈတီႈသႅင်ႇၼၢင်းသၢင်ႇလူင်လွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇလႄႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၼေႃႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ တႅဝ်လၢႆပပ်ႉ မၢႆတွင်းဝႆႉတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မီးသွင်ၽႃႇသႃႇ ၽႃႇသႃႇထႆး လႄႈ ၽႃႇသႃႇတႆး ယူႇၼႂ်းပပ်ႉလဵဝ်ၵၼ် ပီႈၼွင်ႉႁဝ်းၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃႉ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်း PT ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃး။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃႉ မီးတီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်ႉၸႃႉယူႇတၢင်းဝၢၼ်ႈလၵ်း ထႆးမွၵ်ႇ ၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ပုၵ်ႈၸေႃႇလႆႈတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇၼၼ်ႉၼေႃႈ။ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၼေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး လႄႈ မၢႆတွင်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇဝႆႉလႆႈတီႈ ႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပီႈၼွင်ႉႁဝ်းၶႃႈ။ တၢင်းၼွၵ်ႈဝဵင်းၵေႃႈ တီႈဝၢၼ်ႈမႆႉငႄႉ လွႆၶေႃ တီႈႁိူၼ်းမႄႈၶူးတွႆႉ ပေႃႈၶူးၸမ်လိူၼ်ၼၼ်ႉၶႃႈ။ တၢင်းဝဵင်းၶုၼ်ယူမ်းဢေႃႈ မီးတီႈလဵဝ်ၵူၺ်းၶႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း တီႈၼၼ်ႈတီႈလဵဝ်ၵူၺ်းၶႃႈ။ တႃႇဝုၼ်ႇပုၼ်ႈၽွၼ်းၶၢႆႉ တီႈယူႇတီႈၵိၼ်တီႈသဝ်းၵေႃႈ မီးဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 31 တၼင်းလႃႇ ဝၼ်းၸၼ်တီႈ 1 လႆႈလီၶႃႈ။ ဝၼ်းလီဝၼ်းမျၢတ်ႈဝၼ်းထုၼ်းၼေႃႈ။ ဝၼ်းလီဝၼ်းမျၢတ်ႈဝၼ်းထုၼ်း သိုဝ်ႉလူတ်ႉလႃးၵႃးၶီႇၵေႃႈ မီးဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 31 တၼင်းလႃႇ ဝၼ်းၸၼ်တီႈ 1 လႄႈ တၼင်းလႃႇ ဝၼ်းၸၼ်တီႈ 8 သၢမ်လုၵ်ႈဝၼ်းၼႆႉ ၶႅမ်ႉလီၼႃႇ လွင်ႈသိုဝ်ႉလူတ်ႉလႃးၵႃးၶီႇ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆးၵေႃႈယဝ်ႉ။ မိူဝ်ႈၽုၵ်ႈပဵၼ်ဝၼ်းၸၼေႇ ဝၼ်းသဝ်တီႈ 30 ၼႂ်းလိူၼ်ႁူဝ်တီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃးၶႃႈ လိူၼ်ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ်ၸဵင်လွင်ႈ 3 ၶမ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၸိူဝ်းၸႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆး ပွတ်းႁွင်ႇ ၸႄႈတွၼ်ႈၼၢၼ်း ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈလႆႈ။ လိူၼ်ၸဵင် ပဵၼ်လိူၼ်မၵ်ႉၶၢမ်ႇ ၵူၼ်းၵျႃႇတေႉလႄႈၸၼေႇ ၸၼေႇလႄႈၵျႃႇတေႉ ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ်တေၸႃႉႁဵတ်းႁႅၵ်ႈႁူပ်ႉထူပ်းၺႃး ဝၼ်းၵျႃႇတေႉလႄႈၸၼေႇ ၽတ်းလႄႈသဝ် သဝ်လႄႈၽတ်း မိူဝ်ႈၽုၵ်ႈပဵၼ်ဝၼ်းပႅတ်ႉ ဢမ်ႇလီတေၸႃႉ ယွၼ်းတၢင်းၸွႆႈထႅမ် မဵတ်ႉတႃႇဢီးလူ တေႃႇၽူႈယႂ်ႇၵူၼ်းလူင်လႄႈ တၢင်းတေဢမ်ႇလီ ၶိတ်းတူၵ်းသႂ်ႇတီႈၼႃးပႃး ဢမ်ႇလီတေၸႃႉႁႅၵ်ႈထႆၼႃးသွမ်ႈၼႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇ မၼ်းမူၺ်ႉလွင်ႈၶုၼ်ၼၢင်း ဢမ်ႇလီတေၸႃႉဢွၵ်ႇတိုၵ်းဢွၵ်ႇယိုဝ်းလႅၵ်ႈလၢႆႈ ဢၢပ်ႈဢႃႇၼႃႇတေႃႇၵၼ် ဢမ်ႇလီႁဵတ်းၶႃႈ ၼႃႈၵၢၼ်ၼႃႈဝၢၼ်ႈၼႃႈမိူင်း တေယုပ်ႈယွမ်းၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်ၵႂၢႆးပႃး ဢမ်ႇလီတေၸႃႉသိုဝ်ႉၵႂၢႆးမႃးလဵင်ႉ ပဵၼ်ဝၼ်းမႁႃႇသရေႃးၵ ဢဝ်ၼၢင်းယိင်းငိူဝ်ႈမႃးပဵၼ်မေး ဢမ်ႇလီတေၸႃႉတႄႇၼႃႈႁိူၼ်းတႃယေး တႅပ်းတတ်းၸႂ်ဢဝ်ၵၼ်ပဵၼ်ၽူဝ်ပဵၼ်မေး ဢမ်ႇလီႁဵတ်းၼေႃႈ။ ပဵၼ်ဝၼ်းပႅတ်ႉဢေႃႈ ၵူႈသမ်ႇၵူႈလွင်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ငိူင်ႉဝႄႈၼေႃႈ။ မိူၼ်ၼင်ႇၸိူဝ်းၸႃႉလႆႈၵႂႃႇပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉ ၵူဝ်းၵႂၢႆးတႆး ဝႆႈၽြႃးၶၢမ်ႈပီ ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 31 ၵၼ် မိူဝ်ႈၼႆႉ ဢဝ်ၵူဝ်းၵႂၢႆးဝႆႉတီႈၶဵင်ႇၽြႃး မိူဝ်ႈၽုၵ်ႈၵႂႃႇပုၵ်ႈၸေႃႇမႃး ၵေႃႈၵူဝ်းၵႂၢႆးဝႆႉတီႈၶဵင်ႇၽြႃး ယႃႇပေၼႅတ်ႈဢဝ်ၽႆးၸပ်းတဵၼ်းတႆႈ ႁႂ်ႈတႆႈၽွမ်ႉၽဵင်ႇၸေႇၸုင်ႇဢႃလုင်းၵၼ်တင်းသဵင်ႈ ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 31 ၼၼ်ႉၼေႃႈ။ ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း ၽူႈလႂ်ၸဝ်ႈလႂ်ၵေႃႉလႂ်ၵူၼ်းလႂ် ၼႃႈၵၢၼ်လႂ်ၼႃႈႁိူၼ်းလႂ် ဢမ်ႇဝႃႈယူႇၼႂ်းလူၵ်ႈလေႃးၵီႇယ လေႃးၵုတ်ႉတရၵေႃႈယဝ်ႉ ဢမ်ႇလႆႈတႆႈ ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 31 လူဝ်ႇလူဝ်ႇ လီသေလၢႆတၢင်းတႅၼ်းၼႃႇ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်း မိူဝ်ႈၽုၵ်ႈတေၵႂႃႇဢဝ်ထႅင်ႈ 10 ပေႃးၸေးလေး ၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈၵႂႃႇပုၵ်ႉၸေႃႇၵၼ်တီႈသႅင်ႇမီးပႃႇမႃႇလီႇ ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃႇ တႃႈလူတ်ႉမေႇထႃႇ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်းတီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းမိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပလႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈတေၵႂႃႇၵျွင်းဝတ်ႉၽသိင်ႁေႃႈ လႆႈၶႃႈ။ ၵျွင်းဝတ်ႉၽသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်းႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်းဝဵင်းၵုမ်ၵၢမ်ၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ ထိုင်ယဝ်ႉသေၶျွင်ႈသေၶျႃႇ။ တႃႇပီႈၼွင်ႉတၢင်းမိူင်းတႆး ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ တႅဝ်းလၢႆပပ်ႉၵေႃႈ မၢႆတွင်းၵၼ်လႆႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းလၢႆးၶႃႈ မိူင်းၵိုင် ပီႈၼွင်ႉတၢင်းတွင်ႇၵျီး လွႆလႅမ် ပၢင်လူင် ပီႈၼွင်ႉမိူင်းၼၢႆး ၸႃႉၸိူဝ်းၼႆႉ မႃးတီႈလၢင်းၶိူဝ်း ၵပ်းသိုပ်ႇတီႈလၢင်းၶိူဝ်း ၵႃႈတီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇ ပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း ပီႈၼွင်ႉႁဝ်းၶႃႈ တၢင်းလႃႈသဵဝ်ႈ တၢင်းယၢၼ်း ၵေႃႈ ၵပ်းသိုပ်ႇပုၵ်ႉၸေႃႇၵူဝ်းၵႂႆႇ လႄႈ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ လႆႈတီႈတၢင်းယၢၼ်းၶႃႈ။ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉၵဝ်ႈ ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်းၼေႃႈ။ လဵင်ႉၸဝ်ႈတီႈၸဝ်ႈတၢင်းၵၼ် တၼင်းၼူၺ်ႇ ဝၼ်းတိတ်ႉတီႈ 31 တၼင်းလႃႇ ဝၼ်းၸၼ်တီႈ 1 ၼၼ်ႉ ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် တႃႇဝုၼ်ႇပုၼ်ႈၽွၼ်း ၽႆးၸပ်းတဵၼ်းတႆႈ တၼင်းၼူၺ်ႇ ဝၼ်းတိတ်ႉတီႈ 31 ယႃႇပေလိုမ်းၼေႃႈ။ ၽူဝ်လႄႈမေး မေးလႄႈၽူဝ် ၽွမ်ႉၽဵင်ႇၽွမ်ႉႁူမ်ႈၵၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ တင်းလုၵ်ႈတင်းလၢင်း ဢွၼ်ႁူဝ်ထူဝ်းတၢင်း ႁႂ်ႈလႆႈပွင်ၵၢၼ်လီ ၵွင်မူးၵုသူဝ်ႇၵၼ်ၼေႃႈ။ တၢင်းလႂ်ဢမ်ႇမီးတၢင်းဢယေးယႂ်ႇ ၵေႃႈယႃႇပေၵိုင်ႉၵၢင်ႉၵႂႃႇ ၼႂ်းၶႄႇၵၢင်ၵူၼ်းတင်းၼမ် ၵူၼ်းတီႈႁဝ်းဢမ်ႇမိုတ်ႈၵိုဝ်း ၵူၼ်းတီႈႁဝ်းဢမ်ႇႁူႉ ဢၵျၢင်ႉတေႃႇၵၼ် ၸႃႉၸိူဝ်းၼႆႉ လွင်ႈငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၵေႃႈ မီးတၢင်းၽင်ႉသတိၵၼ် ဢဝ်တၼ်းတၼ်းယႃႇယႃႇ တႃႇႁဝ်းပေႃးၸႂ်ႉပေႃးၸၢႆႇၵေႃႈပေႃးၼေႃႈ ပီႈၼွင်ႉႁဝ်းၶႃႈ။ လွင်ႈၶမ်း ပီႈၼွင်ႉႁဝ်းၶႃႈ ၼွင်ႉတႃႇမႆႈၸႂ်ၸွမ်းၼႃႇ မွင်ၵေႃႉဢမ်ႇပွင်ႇၸႂ် ၵိုင်ႉၵၢင်ႉလၢင်ႇလီ သႂ်ႇသၢႆၶေႃးသွႆးၵျူဝ်း သဵၼ်ႈယႂ်ႇၵႂႃႇလႄႇၼႂ်းပၢင်ပွႆး မီးဢၶႃႇၺႃးပိူၼ်ႈတိုတ်ႉဢဝ် ၸိူဝ်းၸႃႉၸိူဝ်းၼႆႉၵေႃႈ သတိၵၼ်ပႃး။ ၽႂ်လႂ်တေႁဵတ်းၵေႃႈ ဢမ်ႇလႆႈဝႃႈ ၵူၺ်းၼႃႇဝႃႈ တီႈလၢတ်ႈၼႄပၼ်ၼႆႉ ၼင်ႇႁိုဝ်ပီႈၼွင်ႉတႆး တေဢမ်ႇလႆႈလူႉလႆႈသုမ်းၵၼ် ၽိူဝ်ႇၽိူဝ်ႇႁဝ်းတေလႆႈမႃးၶမ်းမႃးၼိုင်ႈၵျၢပ်ႈ ၽိူဝ်ႇၽိူဝ်ႇပိူၼ်ႈတေဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ်တေႃႇႁဝ်း ႁဝ်းလႆႈၵိၼ်လႆႈယမ်ႉဝၼ်းမိူဝ်ႈၼႆႉ ႁဝ်းယူႇၵႂႃႇၵိၼ်ၵႂႃႇ တုၵ်ႉၶမႃးတၢၼ်ႇလႂ်ၵေႃႈ ပွင်ႇၸႂ်သေလႄႈ ႁူႉၸၵ်းလူလွမ်လုမ်းလႃးတူဝ်ၸဝ်ႈၵဝ်ႇၼေႃႈ။ ႁဝ်းၶႃႈဢမ်ႇလႆႈသိၵေႇသေၼေႇ ဢမ်ႇလႆႈၶွႆတေႃႇၽႂ်လႂ် ၽႂ်လႂ်ၶႂ်ႈႁၢင်ႈၶိူင်ႈ တေဢဝ်သႂ်ႇတေႃႇပေႃးႁူဝ်ထိုင် တေႃႇပေႃးထိုင်ပၢႆတိၼ်ၵေႃႈ ဢမ်ႇလႆႈဝႃႈႁင်းၽႂ်လႂ် ၵူၺ်းၼႃႇဝႃႈ ၸေႇတၼႃႇၼၼ်ႉ ဢမ်ႇၶႂ်ႈလုၵ်ႈလၢၼ်ပီႈၼွင်ႉတႆး တူၵ်းယၢပ်ႇတူၵ်းၵိၼ်းလႄႈ ဢမ်ႇႁႂ်ႈတူၵ်းယၢပ်ႇပူၵ်းၽၢၼ် ဢမ်ႇလႆႈလူႉလႆႈသုမ်းၵၼ် ပဵၼ်ၼင်ႇၼႆၼေႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်လႄႈ ၵုသူဝ်ႇဢၵျူဝ်းၼမ်တွၼ်း ၸွမ်းၵၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမဵဝ်းႁဝ်းၶႃႈ တေဢဝ်ၼႆႉၵႂႃႇၼႃႈ ႁႂ်ႈယူႇလီမၢၵ်ႈမီးသေလႄႈ ႁႂ်ႈမီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ႁႂ်ႈမၢၵ်ႈႁႂ်ႈမီး ႁႂ်ႈလီသေဢွၼ် တေႃႇတူဝ်တွၼ်းသေၵဝ်ႇသေလႄႈ ပုၼ်ႈၽွၼ်းသႅင်ၽႆး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ထွင်ပိူင်းပၼ်ၼမ်ႉၵၢမ်ႇ ၵျူဝ်ႇၸတႃႇဝႃႇသၼႃႇၼၼ်ႉ ႁႂ်ႈလႆႈႁူပ်ႉထူပ်းထိုၵ်ႇ ၼင်ႇၵၢင်ၸႂ်ၵႄႈၵုသူဝ်ႇ ဢလူဝ်ႇၽွၼ်းလီဢၼ်ဝႃႈၼၼ်ႉၵေႃႈ ဝေႇၼေႇယသတ်ႉတဝႃႇ ၽီသၢင်သတ်း ၵူင်းၵုင်ႇၵူၼ်းမုၼ် ငဝ်ႈသြႃႇသမႃး ၽြႃးတြႃးသင်ႇၶႃႇ ၶႅၼ်းတေႃႈလႆႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ ႁႂ်ႈလႆႈပဵၼ်ၶိင်းသထေး ၼၢႆးသထေး ၽူဝ်လႆႈမေး မေးလႆႈၽူဝ် လႆႈယူႇၸွမ်းတေႃႇ ၸွမ်းၵၼ် တေႃႇၸူဝ်ႈတေႃႇပၢၼ် တေႃႇမီးလုၵ်ႈမီးလၢၼ် လႆႈဝႃႈငၢႆႈထွမ်ႇၵႂၢမ်းသေလႄႈ ၶိုၼ်ႈယႂ်ႇမၢၵ်ႈမီး ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃႇမႃႉ မျႃႉသျႃႇမျႃႉ မျွၵ်ႉသျႃႇမျွၵ်ႉ ထွၵ်ႉသျႃႇထွၵ်ႉ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ တၢင်းၼၼ်ႉ ပႆတၢင်းမႃးၵေႃႈလဵဝ် တိုၵ်ႉလိူၵ်ႈသမ်ႉမႃးထူပ်းသႂ်ႇ သွင်ၶႃသွင်ၵေႃႉပႆ ၼွင်ႉၼၢင်းႁၵ်ႉဢွၼ်ႇၸႂ် ယိပ်းၸုင်မိုဝ်းပိူၼ်ႈသေ။